ထိုင်မႃး 1364 ၼီႈ လိူၼ်သၢမ်လွင်ႈ လႆႈမႃး 3 ၶမ်ႈ ပီၶရိတ်ႉ 2003 လိူၼ်ၾႅပ်ႇဝႃႇရီႇ လႆႈမႃး 20 ဝၼ်း တမ်ႈတီႈၵျွင်းပိတၵၢတ်ႈ ဝဵင်းတွင်ႇၵျီး ၸဝ်ႈလႆႈမႃးပိုတ်ႇၽုၺ်ႇပၢင်တြႃး ဢုမုၼ်ထမ်းႁူမ်ႈသႃႇ ပွၵ်ႈၵမ်းထီႉၼိုင်ႈ ႁွတ်ႈထိုင်မႃး ၶမ်ႈဝၼ်းထီႉသွင် ဝႃႈၸိူင်ႉၼႆလႄႈ ၽွင်းမိူဝ်ႈႁဝ်းႁႃး ပႆႇႁေႃးတြႃး ႁဝ်းပႆႇထွမ်ႇတြႃးၼၼ်ႉ ႁဝ်းဢွၼ်ၵၼ်သူင်ႇၼႆ မဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းသဵင်ႈတင်းလၢႆ ႁူမ်ႈၵၼ်ၵမ်းၼိုင်ႈၵွၼ်ႇ ဝႃႈၸိူင်ႉၼႆလႄႈ သိုဝ်ႈမႃးထွမ်ႇတြႃး တင်းမူတ်းတင်းသဵင်ႈ ဢွၼ်ၵၼ်ႁွမ်းမိုဝ်းယဝ်ႉသေ ဝႃႈၸွမ်းၸဝ်ႈႁဝ်းပွၵ်ႈၼိုင်ႈယဝ်ႉၵေႃႈ ႁဝ်းၶိုၼ်းႁူမ်ႈၵၼ် သူင်ႇၼႆ မဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းသဵင်ႈတင်းလၢႆ ႁူမ်ႈၵၼ်ၵႂႃႇသၢမ်ပွၵ်ႈၼႃႇ။ မဵတ်ႉတႃႇဝႆႉဝၢင်း မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ် ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝၸ်ႉၸတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝၸ်ႉၸတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝၸ်ႉၸတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝၸ်ႉၸတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝၢႆးသေ သူင်ႇၼႆ မဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းသဵင်ႈတင်းလၢႆယဝ်ႉ သိုဝ်ႈမႃး တုင်းထွမ်ႇၶလိပ်ႉ ၸွမ်းဢဝ်တြႃး တင်းမူတ်းတင်းသဵင်ႈ ယေႃးၵီႇႁၢၼ်းလႄႈ ယေႃးၵီႇၵူၼ်းၸၢႆးၶဝ် ၽူႈထွမ်ႇတြႃးၵူၼ်းၸၢႆးၶဝ် ပိၵ်ႉသမ်ႉဝႃႈ ၶႂ်ႈၼင်ႈၶၢႆႇၶုတ်ႇသေလႄႈ ထွမ်ႇတြႃးၼႆၵေႃႈ ၸဝ်ႈဢၼုၺၢတ်ႈပၼ်ယူႇ။ ပေႃးဝႃႈၵူၼ်ႈမႃးၼႆၵေႃႈ ၽိုၼ်ႉသၢႆႇဝၢႆႇလူမ်သေလႄႈ ထွမ်ႇဢဝ်တြႃးၵႂႃႇလႆႈယူႇ။ ယေႃးၵီႇၸဝ်ႈၶဝ် ႁူမ်ႈလႄႈ ယေႃးၵီႇယိင်းၶဝ်တႄႉၵေႃႈ ဢွၼ်ၵၼ်ၼင်ႈၶုပ်ႉၶဝ်ႇဢေႇ။ ပေႃးဝႃႈၵူၼ်ႈမႃးၼႆၵေႃႈ ၽိုၼ်ႉသၢႆႇဝၢႆႇလူမ်သေလႄႈ ထွမ်ႇဢဝ်တြႃး ဢၼ်ၸဝ်ႈတေတေႇသၼႃႇပၼ်ၵႂႃႇၼႆႉလႆႈယူႇ။ မိူဝ်ႈၼႆႉ တႃႇတေမႃး မဵတ်ႉတႃႇတြႃးပၼ် ယေႃးၵီႇႁဝ်းၶဝ် လႄႈ ၽူႈထွမ်ႇတြႃးႁဝ်းၶဝ် ႁႂ်ႈပေႃးလႆႈ တုင်းထွမ်ႇၵဵပ်းၸွမ်း တွင်းဝႆႉၼႂ်းသၢႆၸႂ် သိုဝ်ႈၽႂ်တၼ်းမၼ်းၼၼ်ႉၼႆ ၸဝ်ႈလိူၵ်ႈဝႆႉ ႁူဝ်ၶေႃႈတြႃး ဢၼ်ၼိုင်ႈ ႁဝ်းၵေႃႈသႂ်ႇႁူဝ်ၶေႃႈမၼ်းၵေႃႈ ႁၢမ်ႈႁႂ်ႈၵႆႉႁူဢိတ်းဢိတ်းယဝ်ႉ မၼ်းၸင်ႇတေတွင်းငၢႆႈၼေႃႈ။ တေသႂ်ႇႁူဝ်ၶေႃႈမၼ်း ႁႂ်ႈၵႆႉႁူပိူၼ်ႈဢိတ်းဢိတ်းၼႆ ၼႆ ယေႃးၵီႇႁဝ်းၵေႃႈ လူဝ်ႇလႆႈတွင်းဝႆႉ။ ႁူဝ်ၶေႃႈတြႃးၼႆႉ ၸဝ်ႈသႂ်ႇဝႆႉဝႃႈ ၵိၼ်ၶဝ်ႈပိူၼ်ႈၼႆဝႃႈၼႆ။ ၵိၼ်ၶဝ်ႈၽႂ်ၵေႃႈ ၵိၼ်ၶဝ်ႈပိူၼ်ႈၼႆ သမ်ႉႁဵတ်းၵၢၼ်ႁဝ်းဝႃႈၼႆ သမ်ႉႁဵတ်းၵၢၼ်ၽႂ်ၵေႃႈ ႁူဝ်ၶေႃႈတြႃးႁဝ်း မိူဝ်ႈၼႆႉတႄႉဝႃႈ ၵိၼ်ၶဝ်ႈပိူၼ်ႈ ႁဵတ်းၵၢၼ်ႁဝ်းဝႃႈ။ ႁူဝ်ၶေႃႈတြႃးႁဝ်းဝႃႈႁိုဝ်ၵေႃႈ ႁူဝ်ၶေႃႈပဵၼ်သိုဝ်ႈလိူၵ်ႈထိူၵ်ႈလူင်လႃႇၼႆ ၸဝ်ႈဢမ်ႇလႆႈလႆႈဢဝ်ႁႃႉၼႆ ဢမ်ႇလႆႈလႆႈဢဝ်ၼႆၼေႃႈ။ ၸွင်ႇတေလႆႈလႆႈဢဝ်။ ၵိၼ်ၶဝ်ႈၽႂ် သမ်ႉႁဵတ်းၵၢၼ်ၽႂ်။ ဢလူဝ်း ပေႃးတေလၢတ်ႈတူၺ်းၸိူင်ႉၼႆတႄႉ လွင်ႈလူၺ်ႈတၢင်းၵိၼ်ၶဝ်ႈႁေ ဢၼ်ၵိၼ်ၶဝ်ႈႁေ ဢၼ်ႁဵတ်းၵၢၼ်ၼႆႉ မီးဝႆႉသီႇပိူင်ဝႃႈ၊ မီးဝႆႉလၢႆပိူင်ၵေႃႈ ၼႂ်းၵႃႈသီႇပိူင်ၼႆႉ မၢႆၼိုင်ႈ ပဵၼ်သင်ၼႆ ၵိၼ်ၶဝ်ႈႁဝ်း ႁဵတ်းၵၢၼ်ႁဝ်း။ မၢႆၼိုင်ႈၼႆႉ ပဵၼ်သင်ၵေႃႈ မၢႆၼိုင်ႈၼႆႉ ပဵၼ်ၵိၼ်ၶဝ်ႈႁဝ်း ႁဵတ်းၵၢၼ်ႁဝ်း။ မၢႆသွင်ၼႆႉသမ်ႉ ၵိၼ်ၶဝ်ႈႁဝ်း ႁဵတ်းၵၢၼ်ပိူၼ်ႈဝႃႈ။ မၢႆသွင်ၼႆႉသမ်ႉ ၵိၼ်ၶဝ်ႈႁဝ်း ႁဵတ်းၵၢၼ်ပိူၼ်ႈ။ မၢႆသၢမ်ၼႆႉသမ်ႉ ၵိၼ်ၶဝ်ႈပိူၼ်ႈ ႁဵတ်းၵၢၼ်ပိူၼ်ႈဝႃႈၼႆ။ မၢႆသၢမ်ၼႆႉသမ်ႉ ၵိၼ်ၶဝ်ႈပိူၼ်ႈၼႆႉ ႁဵတ်းၵၢၼ်ပိူၼ်ႈ။ မၢႆသီႇၼႆႉ ၸင်ႇတေမႃး ၵိၼ်ၶဝ်ႈပိူၼ်ႈ ႁဵတ်းၵၢၼ်ႁဝ်းၼႆ။ မၢႆသီႇၼႆႉ တေမႃးဢၼ်လႂ်ၵေႃႈ ၼႂ်းၵႃႈၵိၼ်ႁေႁဵတ်း သီႇပိူင်ၼႆႉ သီႇပိူင်သီႇယၢင်ႇၼႆႉၼႆ မၢႆၼိုင်ႈ ပေႃးဝႃႈႁဝ်းမႃးထတ်းထိၼ်သိၼ်တူၺ်းၼႆ ၵိၼ်ၶဝ်ႈႁဝ်း သမ်ႉႁဵတ်းၵၢၼ်ႁဝ်း ဢၼ်ၼႆႉ ၵိၼ်ၶဝ်ႈႁဝ်း ႁဵတ်းၵၢၼ်ႁဝ်းၼႆ ႁဝ်းမႃးတူၺ်းၼႂ်းၵႄႈၵၢင်မိူင်းၵူၼ်းႁဝ်းၼႆႉ ယူႇၼႂ်းပွၵ်ႉၼႂ်းၽၢႆႇ ၼႂ်းဝၢၼ်ႈၼႂ်းသူၼ် ၼႂ်းၶူးၼႂ်းဝဵင်း ၵူၼ်းႁိူၼ်းၼိုင်ႈႁိူၼ်းၼၼ်ႉ ၵူၼ်းၼိုင်ႈၵေႃႉၼႆႉ မၼ်းၶတ်းၸႂ်ႁႃႁွမ်ၶူဝ်းၶွင်ဢုတ်ႉၸႃႇမၼ်းၼႆႉ လႆႈမႃးငိုၼ်းပုၼ်ႈတႃႇမၼ်း သမ်ႉ မၼ်းၵႂႃႇၸိုၵ်းၵိၼ်ပိူၼ်ႈ သမ်ႉဢဝ်ငိုၼ်းမၼ်းၼႆႉ သမ်ႉၶိုၼ်းသိုဝ်ႉၵိၼ်ၶဝ်ႈႁင်းၵူၺ်းမၼ်း။ ဢၼ်မၼ်းႁဵတ်းၵၢၼ်ၼႆႉၵေႃႈ သမ်ႉႁဵတ်းပၼ်ၵၢၼ်ၼႂ်းပွၵ်ႉၼႂ်းၽၢႆႇ ၵၢၼ်ၵူၼ်းၼမ် ဢၼ်ပဵၼ်ပရႁိတၼၼ်ႉ ႁဵတ်း ႁဵတ်းပုၼ်ႈတႃႇတူဝ်ၶဝ်ၵူၺ်း ႁဵတ်းပၼ်ပုၼ်ႈတႃႇတူဝ်မၼ်းၵူၺ်း သမ်ႉၵိၼ်ၶဝ်ႈၸဝ်ႈၵဝ်ႇႁေ သမ်ႉၶိုၼ်းႁဵတ်းၵၢၼ်ၸဝ်ႈၵဝ်ႇၼႆ။ ၵူၼ်းမဵဝ်းၼၼ်ႉ ပေႃးဝႃႈမၼ်းမီးယူႇၼႂ်းပွၵ်ႉၼႂ်းၽၢႆႇ ၵူၼ်းၼႂ်းပွၵ်ႉၼႂ်းၽၢႆႇ သမ်ႉၵႂႃႇယွၼ်းတၢင်းၸွႆႈထႅမ် ပွၵ်ႈၼႆႉႁဝ်းတေႁဵတ်းၸိူင်ႉၼႆၸိူင်ႉၼႆ မႃးယွၼ်းတၢင်းၸွႆႈထႅမ် ၶႅၼ်းတေႃႈၸွႆႈထႅမ်ၵၢၼ်ၵူၼ်းၼမ်ဢိတ်းၼိုင်ႈ ၵၢၼ်ၼႂ်းပွၵ်ႉၼႂ်းၽၢႆႇ မႃးယွၼ်းလူႇၶၢမ်ႇၸိူင်ႉၼၼ်ၸိူင်ႉၼႆ ယွၼ်းတၢင်းၸွႆႈထႅမ်ၸိူင်ႉၼၼ်ၸိူင်ႉၼႆၼႆ ၵေႃႉၼၼ်ႉမၼ်းတေဝႃႈ ဢမ်ႇလူဝ်ႇႁဵတ်း ႁဝ်းၵိၼ်ၶဝ်ႈ ႁဝ်းႁဵတ်းၵၢၼ်ႁဝ်းၵူၺ်းၵေႃႈပေႃးယဝ်ႉၼႆ။ ၵူၼ်းၵေႃႉၼၼ်ႉ ပေႃးဝႃႈမၼ်းဝႃႈၸိူင်ႉၼႆၼႆ ၵူၼ်းၼႂ်းပွၵ်ႉၼႂ်းၽၢႆႇ ၸင်ႇတေၸူမ်းတွၼ်ႈမၼ်း ၸူမ်းလူင် တေဢဝ်ၼၼ်သေၼႄမၼ်းၼႃႇ တေသေၼႄဝႃႈၸိူင်ႉႁိုဝ် ပုၵ်ႉၵူဝ်ႇႁိူၼ်းလင်ၼႆႉ ၵူၼ်းၵေႃႉၼႆႉ ၵိၼ်ၶဝ်ႈမၼ်းၼႆႉ ႁဵတ်းၵၢၼ်မၼ်းၼႆႉၵူၺ်းလူင် ၵေႃႈပဵၼ် ဢတ်ႉတႁိတၵူၺ်း ၵၢၼ်ပရႁိတၼႆႉ ဢမ်ႇပႃးသေၶႅၵ်ႇ ဝႃႈၸိူင်ႉၼႆ ပိူၼ်ႈတေဢွၼ်ၵၼ်သေၼႄဝႃႈ ၸွင်ႇတေသေၼႄ ဢမ်ႇသေၼႄ။ မၼ်းၵိၼ်ၶဝ်ႈၽႂ် ၵိၼ်ၶဝ်ႈမၼ်း သမ်ႉႁဵတ်းၵၢၼ်ၽႂ် ၼႆႉပဵၼ်သင်ၼႆ ၵိၼ်ၶဝ်ႈႁဝ်း ႁဵတ်းၵၢၼ်ႁဝ်းၼႆ ၸွင်ႇတေလွတ်ႈတၢင်းၼႄ ဢမ်ႇလွတ်ႈလႆႈဝႃႈ။ ၵမ်းၼႆႉသမ်ႉ မၢႆသွင် ၵိၼ်ၶဝ်ႈႁဝ်း သမ်ႉၵႂႃႇႁဵတ်းၵၢၼ်ပိူၼ်ႈ ဝႃႈၸိူင်ႉၼႆ ၼႆႉၵေႃႈဝႆႉၵွၼ်ႇ ၵိၼ်ၶဝ်ႈႁဝ်း ႁဵတ်းၵၢၼ်ပိူၼ်ႈၼႆႉ မၼ်းပဵၼ်ၵၢၼ်ပရႁိတ ၵၢၼ်ပုၼ်ႈတႃႇၵူၼ်းတင်းၼမ်ၼႆႉ ၵေႃႈၵႆႉႁဵတ်းၵၢၼ်ပိူၼ်ႈၼႆႉ ၸေႃႈ ပေႃးၶိုၼ်းမႃးဝူၼ်ႉသွၼ်ႇတူၺ်းလီလီၼႆ ၵူၼ်းၼႂ်းႁေႃၼႂ်းႁိူၼ်းမၼ်း ပီႈၼွင်ႉမၼ်း ၸိူဝ်ႉၶိူဝ်းမၼ်း သမ်ႉတေပွင်ႇၵေႃႈၼႆႉ ဢေႃႈ တၢင်းႁဵတ်းသမ်ႉၵိၼ်ၶဝ်ႈႁဝ်း သမ်ႉၵႂႃႇႁဵတ်းၵၢၼ်ပိူၼ်ႈ ဢေႃႈ ၵူၼ်းၸိူင်ႉမႂ်းၼႆႉ ၵႆႉၵၢၼ်ဝၢၼ်ႈ ၶၢၼ်ႉၵၢၼ်ႁိူၼ်းၼႆ ၸွင်ႇတေဝႃႈ ဢမ်ႇဝႃႈ ၸွင်ႇတေလွတ်ႈတၢင်းပီႈၼွင်ႉသေၼႄ ဢမ်ႇလွတ်ႈလႆႈ တၢင်းသေၼႄၼႆႉ ဢမ်ႇလွတ်ႈလႆႈ ဝႃႈၼႆ။ ၵိၼ်ၶဝ်ႈႁဝ်း ႁဵတ်းၵၢၼ်ႁဝ်းၵေႃႈ ဢမ်ႇလွတ်ႈတၢင်းသေၼႄ ၵိၼ်ၶဝ်ႈႁဝ်း ႁဵတ်းၵၢၼ်ပိူၼ်ႈၵေႃႈ သမ်ႉဢမ်ႇလွတ်ႈတၢင်းသေၼႄ ၵမ်းၼႆႉ မၢႆသၢမ် ၵိၼ်ၶဝ်ႈပိူၼ်ႈ ႁဵတ်းၵၢၼ်ပိူၼ်ႈ ဝႃႈၼႆ။ ၵိၼ်ၶဝ်ႈပိူၼ်ႈၼႆႉ သမ်ႉႁဵတ်းၵၢၼ်ပိူၼ်ႈၼႆႉ သမ်ႉႁဵတ်းပၼ်ၵၢၼ် ပုၼ်ႈတႃႇပီႈၼွင်ႉၸိူဝ်ႉၶိူဝ်းႁဝ်း ပုၼ်ႈတႃႇႁဝ်းၼႆႉ သမ်ႉႁဵတ်းၼႆ ပုၵ်ႉၵူဝ်ႇၵေႃႉၼၼ်ႉၵေႃႈ ၸိူဝ်းပဵၼ်ပီႈၼွင်ႉၸိူဝ်ႉၶိူဝ်းၵေႃႈ သမ်ႉတေသေၼႄမၼ်းဢေႃႈ မၼ်းၼႆႉ ၵိုင်ႇတၢင်းၵိၼ်ၶဝ်ႈပိူၼ်ႈၼႆႉ ပဵၼ်ၶႃႈပိူၼ်ႈၵေႃႈ လႆႈႁဵတ်းပၼ်ၵၢၼ်ပိူၼ်ႈၵူၺ်းၼႃႇ ၼႆ။ ၼႆၵေႃႈ ၸိူဝ်းပဵၼ် ယူႇၸမ်ၸႂ်ၵၼ်ၸိူဝ်းၼၼ်ႉၼႆၵေႃႈ တေဢွၼ်ၵၼ်သေၼႄမၼ်းၼႆ။ ႁဝ်းမႃးဝူၼ်ႉတူၺ်း ၵိၼ်ၶဝ်ႈပိူၼ်ႈၼႆႉ သမ်ႉႁဵတ်းပၼ်ၵၢၼ်ပိူၼ်ႈၼႆၵေႃႈ သမ်ႉၸွင်ႇလွတ်ႈတၢင်းသေၼႄ ဢမ်ႇလွတ်ႈလႆႈ ဝႃႈၼႆ။ တိုၼ်းဝႃႈဢမ်ႇလွတ်ႈလႆႈ။ ၵမ်းၼႆႉ မၢႆသီႇ ဢၼ်ၸဝ်ႈဝႃႈ ၵိၼ်ၶဝ်ႈပိူၼ်ႈ သမ်ႉမႃးႁဵတ်းၵၢၼ်ၽႂ် ႁဵတ်းၵၢၼ်ႁဝ်းၼႆ သမ်ႉၸွင်ႇတေလွတ်ႈတၢင်းသေၼႄ ဢမ်ႇလွတ်ႈလႆႈယူႇၼေႃႈ။ ၼႆတူၺ်းလႄႈ ႁဝ်းၵိၼ်ၶဝ်ႈပိူၼ်ႈၼႆႉ ႁဵတ်းပၼ်ၵၢၼ်ပိူၼ်ႈၼႆၵေႃႈ ဢၼ်ပဵၼ်ပေႃႈလဵင်ႉႁဝ်းၼၼ်ႉ ႁဝ်းၵိၼ်ၶဝ်ႈမၼ်းၼမ်ၼမ်ၼႆႉ ႁဝ်းႁဵတ်းပၼ်ၵၢၼ်မၼ်း သမ်ႉဢမ်ႇပေႃးယမ် ဢမ်ႇပေႃးထိုင်တီႈၼႆ မၼ်းၵေႃႈတေသေၼႄႁဝ်းၵွၼ်ႇလူး။ မႂ်းၵိၼ်ၶဝ်ႈၵေႃႈသုမ်းၵူၺ်း မႂ်းလႆႈႁဵတ်းၵၢၼ်ၵေႃႈဢမ်ႇထိုင်တီႈ ဝႃႈၸိူင်ႉၼႆ။ ၸွင်ႇမၼ်းပေႃႈလဵင်ႉ ၸွင်ႇတေၼႄႁဝ်း ဢမ်ႇၼႄႁဝ်း၊ ၸွင်ႇတေထႃႉႁဝ်း ဢမ်ႇထႃႉႁဝ်း၊ ထႃႉ။ ဢူဝ်ႈ ၵမ်းလိုၼ်းဢၼ်ၸဝ်ႈသမ်ႉဝႃႈ မႃးတင်ႈပဵၼ်ႁူဝ်ၶေႃႈတြႃး သမ်ႉဝႃႈၵိၼ်ၶဝ်ႈပိူၼ်ႈ သမ်ႉဝႃႈႁဵတ်းၵၢၼ်ႁဝ်းၼႆ သမ်ႉၸွင်ႇတေလွတ်ႈလႆႈတၢင်းၼႄ ဢမ်ႇလွတ်ႈလႆႈယူႇ။ ၸင်ႇဝႃႈ မိူင်းၵူၼ်းၼႆႉ ၵႂၢမ်းႁဝ်းဝႃႈဝႆႉၶေႃႈၼိုင်ႈ ဝႃႈဝႆႉၸိူင်ႉႁိုဝ်ၼႆ ဢမ်ႇမီးတီႈၼႄးၽႃႉၽႃႇ ဝႃႈၼႆ။ ပေႃးဢမ်ႇမီးတီႈၼႄး သမ်ႉၸၢင်ႈပဵၼ်သင်၊ ၽႃႉၽႃႇဝႃႈ ပေႃးပိူၼ်ႈၼႄးႁဝ်းၼႆၵေႃႈ မႅၼ်ႈႁဝ်းလူဝ်ႇလႆႈပေႉၸႂ်ၼႃႇ ယႃႇပေၸႂ်လမ်။ ပေႃးပိူၼ်ႈမႃးၼႄးႁဝ်းၼႆၵေႃႈ ဢေႃႈ ႁဝ်းၼႆႉ လွတ်ႈတၢင်းၽႃႉၽႃႇယဝ်ႉၼႆ ႁဝ်းလူဝ်ႇလႆႈႁဵတ်းဝႆႉၸႂ်ၸိူင်ႉၼႆဝႃႈၼႆ ၸွင်ႇတေမေႃဝႆႉၸႂ်။ ပေႃးဢမ်ႇမေႃဝႆႉၸႂ်ၼႆ ပိူၼ်ႈမႃးၼႄးႁဝ်းၼင်ႇၼႆမေႃႈ မႃးၼႄးၵၼ်ၼႆ ၸွင်ႇတေဢမ်ႇၸႂ်လမ်ႁိုဝ်။ ပေႃးႁဝ်းမေႃဝၢႆႇတူၺ်းထႅင်ႈၽၢႆႇၼိုင်ႈ ႁဝ်းယူႇတၢင်းၽၢႆႇလီႁေ ဝူၼ်ႉတူၺ်းၼႆ ဢေႃႈ ပုၵ်ႉၵူဝ်ႇၵေႃႉၼႆႉ မၼ်းမႃးၼႄးၵဝ်လႆႈ ႁဝ်းတႄႉ လွတ်ႈတၢင်းၽႃႉၽႃႇယဝ်ႉၼႆ ႁဝ်းလူဝ်ႇလႆႈၸူမ်းဝႃႈၼႆၼေႃႈ။ ၸွင်ႇတေမေႃၸူမ်း မေႃၸူမ်းၵမ်းၼႆႉ ႁႂ်ႈပေႃးလွတ်ႈတၢင်းၼႄးၼႆႉ မၼ်းဢမ်ႇမီးဝႃႈ။ မီးပွၵ်ႈၼိုင်ႈ ၶုၼ်ဢိၼ်း ဢၼ်ပဵၼ်ၶုၼ်ဢိၼ်းၼႆႉ ၶုၼ်သၵျႃးၵႃႈ ၶုၼ်ဢိၼ်းၼႆႉၵေႃႈ မၼ်းၵေႃႈ ၵေႃႈတေၽၢၼ်ႇႁဵတ်းၸၢင်ႉလူင်တူဝ်ၼိုင်ႈ ၸၢင်ႉၵႅဝ်ႈ ၸၢင်ႉမင်ႇၵလႃႇလူင်ႁေ ၸၢင်ႉၽိူၵ်ႇငႃးလႅင်ၼႆႉၵေႃႈ ၽၢၼ်ႇလူင်ဝူင်းမႃးမိူင်းၵူၼ်း ႁၢင်ႈၶိူင်ႈပၼ်ၶႅမ်ႉၶႅမ်ႉလႅပ်ႈလႅပ်ႈ လီလီငၢမ်းငၢမ်း သႂ်ႇပၼ်ၸလွႆႇသွႆႈသႅင် ၵူႈသမ်ႇသႅၼ်းပိူင်ႁေ ၽၢၼ်ႇလူင်းမႃးမိူင်းၵူၼ်း ယႃႇပေႁႂ်ႈမၼ်းမီးတီႈၼႄးၼေႃႈ ဝႃႈၸိူင်ႉၼႆ။ ၶုၼ်ဢိၼ်းၼႆႉၵေႃႈ ၽၢၼ်ႇမႃးၶႅမ်ႉၶႅမ်ႉလႅပ်ႈလႅပ်ႈႁေ ပွႆႇလူင်းမႃးၼႂ်းမိူင်းၵူၼ်းဢႃႈ။ ၵူၼ်းမိူင်းၶူင်းၵၢင်ၼႆႉၵေႃႈ ၵဝ်မႃးတူၺ်း ဢွၼ်ၵၼ်မႃးယွင်ႈမႃးဢၢမ်းဢဝ် ၸၢင်ႉၽိူၵ်ႇငႃးလႅင်လူင်ဢိူဝ်ႈၼႆ ဢွၼ်ၵၼ်မႃးႁူမ်ႁူမ်ၸူမ်းၸူမ်းႁေ မႃးလူမႃးတူၺ်း ဢမ်ႇႁၼ်တီႈၼႄးမၼ်းဝႃႈၼႆ။ ယဝ်ႉ တေမႃးၼႄးတီႈၸၢင်ႉၼႆႉ မၼ်းဢမ်ႇမီးတီႈၼႄးႁေဢိတ်းဢႃႈဝႃႈ။ ၸၢင်ႉတူဝ်ၼႆႉၵေႃႈ သမ်ႉပဵၼ်ၸၢင်ႉပၢႆးလူင် ၶႅမ်ႉၶႅမ်ႉလႅပ်ႈလႅပ်ႈ ၸၢင်ႉၽိူၵ်ႇငႃးလႅင်ၼႃႇ ဢမ်ႇမီးတီႈၼႄးၼႆ တူၺ်းၵႂႃႇတူၺ်းမႃး ၵူၼ်းၼႆႉ သမ်ႉၵႂႃႇႁၼ်ၵႃႈလႂ်ၼႆ ၸၢင်ႉလူင်တႄႉ ၶႅမ်ႉမႃး ၶႅမ်ႉမႃး ၵူၺ်းၼႃႇ မၢၵ်ႇႁိင်လဵၵ်ႉဢိတ်းၼိုင်ႈ သမ်ႉၵႂႃႇဝႃႈၸိူင်ႉၼႆၼေႃႈ တေၵႂႃႇၼႄးမၢၵ်ႇႁိင်ၸႃႉ။ ၸွင်ႇလွတ်ႈတၢင်းၼႄး ဢမ်ႇလွတ်ႈတၢင်းၼႄး ၸင်ႇဝႃႈ ၵိၼ်ၶဝ်ႈႁဝ်း ႁဵတ်းၵၢၼ်ႁဝ်းၵေႃႈ ဢမ်ႇလွတ်ႈတၢင်းၼႄး၊ ၵိၼ်ၶဝ်ႈႁဝ်း ႁဵတ်းၵၢၼ်ပိူၼ်ႈၵေႃႈ ဢမ်ႇလွတ်ႈတၢင်းၼႄး၊ ၵိၼ်ၶဝ်ႈပိူၼ်ႈ ႁဵတ်းၵၢၼ်ပိူၼ်ႈၵေႃႈ ဢမ်ႇလွတ်ႈတၢင်းၼႄး၊ ၵိၼ်ၶဝ်ႈပိူၼ်ႈ ႁဵတ်းၵၢၼ်ႁဝ်းၼႆၵေႃႈ ဢမ်ႇလႆႈ ဢမ်ႇလွတ်ႈလႆႈတၢင်းၼႄးဝႃႈ။ ၵူၺ်းၵႃႈ ဢၼ်ဝႃႈပိူၼ်ႈၼႄး ပိူၼ်ႈၼႄး ဢၼ်ဝႃႈၼၼ်ႉ ႁဝ်းလူဝ်ႇလႆႈ မေႃထတ်းတူၺ်းဢိတ်းၼိုင်ႈၵႂႃႇၼေႃႈ။ ၵူၼ်းႁၢႆႉ ၵူၼ်းမိူၵ်ႈ 10,000 ၵူၼ်းမိူၵ်ႈ 10,000 တိုၼ်ႇၵၼ်သေၼႄးဝႃႈၼေႃႈ။ ၵူၼ်းမိူၵ်ႈ 10,000 တိုၼ်ႇသေၼႄးၵေႃႈ တေႃႇပေႁၢၼ်ႉၸႂ်ဝႃႈၼႆ။ ၵူၼ်းမိူၵ်ႈ 10,000 ၼႆႉ တိုၼ်ႇၵၼ် ယွင်ႈယေႃးၵႃႈ။ ၵူၼ်းမိူၵ်ႈ 10,000 တိုၼ်ႇယွင်ႈယေႃးၵေႃႈ တေႃႇပေႁၢၼ်ႉၸႂ်ဝႃႈၼႆ။ ၵူၼ်းမိူၵ်ႈၼႆႉ 10,000 ၵေႃႉၼႆႉ မႃးယွင်ႈယေႃးႁဝ်းတၢၼ်ႇလႂ်ၼႆၵေႃႈ ႁဝ်းယႃႇပေႁၢၼ်ႉၸႂ် ၵၢၼ်ႁဝ်းႁဵတ်းၼၼ်ႉ။ ၵူၼ်းလီၼိုင်ႈၵေႃႉ တေႃႇတႄႉၼႄးၸိုင်ဝႃႈ ႁူႉထိုင်သတိလႄႈၼႆ ႁဝ်းလူဝ်ႇလႆႈသတိဝႃႈ။ ပေႃးဝႃႈၵူၼ်းလီၼိုင်ႈၵေႃႉသေၼႄး ဢၼ်ဝႃႈၼၼ်ႉ ႁဝ်းလူဝ်ႇလႆႈၾၢင်ႉဢၼ်ၼၼ်ႉၼႆ ၸင်ႇဝႃႈ ၵႂၢမ်းၵူၼ်းၵၢင်လၢႆး ဢၼ်ဝႃႈၼၼ်ႉ ဢမ်ႇထွမ်ႇလႃးလႃးၼႆၵေႃႈ သမ်ႉလႆႈၵေႃႈ ၸွင်ႇလႆႈဢမ်ႇလႆႈ။ ႁႅင်းထွမ်ႇလူၼ်ႉၼႃႇၽႅဝ်ၼႆၵေႃႈ သမ်ႉလႆႈဝႃႈၼႆ ၸွင်ႇလႆႈ။ ထွမ်ႇၵေႃႈဢမ်ႇလႆႈ ဢမ်ႇထွမ်ႇၵေႃႈဢမ်ႇလႆႈၼႆၼႃႇ။ ထွမ်ႇၵေႃႈဢမ်ႇလီ ဢမ်ႇထွမ်ႇၵေႃႈဢမ်ႇလီ။ ၵူၺ်းၵႃႈ တီႈၼႆႈ ႁဝ်းသမ်ႉလူဝ်ႇလႆႈမေႃဢဝ်ႁင်း။ ပေႃးပဵၼ်ၵႂၢမ်း ၸဝ်ႈၽူႈလီၶဝ် ၸဝ်ႈၵူၼ်းလီၶဝ် သေၼႄး ဢၼ်ဝႃႈၼၼ်ႉတႄႉ ႁဝ်းလူဝ်ႇလႆႈဝႆႉသတိ ႁႂ်ႈမူၼ်ႉမႄးၶိုၼ်းဝႃႈ။ ဢၼ်ပဵၼ်ၵႂၢမ်းၵူၼ်းမိူၵ်ႈမႂ်ႈ ဢမ်ႇၸိုဝ်ႈဢမ်ႇၸႂ်ႈသေၼႄး ဢၼ်ဝႃႈမဵဝ်းၼၼ်ႉတႄႉ ႁဝ်းလူဝ်ႇလႆႈဝႆႉဢုပဵၵ်ႉၶႃႇ ႁဝ်းလူဝ်ႇလႆႈပွင်ႇၸႂ်ၸိူင်ႉၼႆ။ မိူဝ်ႈၼႆႉ ၸဝ်ႈတေမႃးမဵတ်ႉတႃႇတြႃးဝႃႈ ၵိၼ်ၶဝ်ႈပိူၼ်ႈ ႁဵတ်းၵၢၼ်ၽႂ် ႁဵတ်းၵၢၼ်ႁဝ်းၼႆၵေႃႈမႆႈ။ ပေႃးႁဝ်းတေထွမ်ႇၵႂၢမ်း ၵူၼ်းၵၢင်လၢႆးၼႆ ၵၢၼ်ႁဝ်းၼႆႉ မၼ်းတေဢမ်ႇပဵၼ်ပၢင်ဝႃႈ ၸွင်ႇတေပဵၼ် ဢမ်ႇပဵၼ်။ တူၺ်းဢဝ်သွင်ၽူႈလၢၼ်သွင်ၵေႃႉၼၼ်ႉ ၶႃႁဵတ်းႁိုဝ်ၼႆ ၶႃၵႂႃႇသိုဝ်ႉမႃႉဝႃႈၼႆ သွင်ပူႇလၢၼ် ဢပုမ်ႇသွင်ပူႇလၢၼ်သွင်ၵေႃႉ ၵႂႃႇသိုဝ်ႉမႃႉမႃးတူဝ်ၼိုင်ႈယဝ်ႉၵေႃႈ သမ်ႉပဵၼ်မႃႉႁၢင်ႈလီ ၶႅမ်ႉၶႅမ်ႉလႅပ်ႈလႅပ်ႈ မႃႉၵျႃႉ မႃႉလီ မႃႉၵျႃႉၼႃႇ သိုဝ်ႉမႃးတူဝ်ၼိုင်ႈ ၸုင်လတ်းမႃးဝၢၼ်ႈဢၼ်ၼိုင်ႈၵေႃႈမႆႈ ပိူဝ်ႈဝႃႈလတ်းမႃး ၸမ်တေဢွၵ်ႇဝၢၼ်ႈမႃး ၵူၼ်းၼႂ်းဝၢၼ်ႈၼၼ်ႉ သမ်ႉသေၼႄးၶႃသွင်ၵေႃႉပူႇလၢၼ်ဝႃႈ။ ႁဝ်းဝႃႈ လွင်ႈဢမ်ႇလွတ်ႈတၢင်းသေၼႄးၼၼ်ႉၵႂႃႇ ၶူင်းၵၢင်ၼႆႉ ၸွင်ႇတေလွတ်ႈတၢင်းသေၼႄး။ ၶႃသွင်ၵေႃႉပူႇလၢၼ် သိုဝ်ႉမႃႉမႃးႁေ ၸုင်လူင်းမႃးၼႆႉ ၵူၼ်းဝၢၼ်ႈၼၼ်ႉ သမ်ႉဝႃႈတီႈၶႃၸိူင်ႉႁိုဝ် ဢေႃႈ ၵေႃႉၵႄႇသိုဝ်ႉမႃႉ ပေႃးဢမ်ႇမေႃၶီႇ ႁဵတ်းၼႆဝႃႈၼႆၼေႃႈ။ သိုဝ်ႉမႃႉ ႁမ်ႉပေႃးဢမ်ႇမေႃၶီႇ ဝႃႈၸိူင်ႉၼႆဝႃႈၼႆ ၸွင်ႇလွတ်ႈတၢင်းၼႄးႁိုဝ်။ ဢမ်ႇလွတ်ႈ။ ၵမ်းၼႆႉ ၶႃသွင်ပူႇလၢၼ်ၵေႃႈ ဢွၵ်ႇဝၢၼ်ႈမႃး ၸႂ်တႄႉမႃး မႃႉၼႆႉ ႁႃးပေႃးသိုဝ်ႉ မဵဝ်းမႃႉၼႆႉ ပေႃးလူဝ်ႇၶီႇဢႃႈ မႂ်းဝႃႈ ပေႃးႁႃးဢမ်ႇၶီႇၼႆ ပိူၼ်ႈသေၼႄးႁႃးၼႆ ဢမ်ႇပႆႇၸႂ်လၢႆးမၼ်းၼႆ။ ၵမ်းၼႆႉ ၵဝ်ၵူၼ်းထဝ်ႈၵေႃႈ တေၶီႇၼႆ ပူႇၵေႃႈၶိုၼ်ႈၶီႇဝႃႈ ၵမ်းၼႆႉ ပူႇၵေႃႈၶိုၼ်ႈၶီႇ ၵမ်းၼႆႉ ၸုင်ၵႂႃႇ လၢၼ်မၼ်းၵေႃႈၸုင် ပူႇမၼ်းၵေႃႈၶီႇၵႂႃႇ ၵႂႃႇ ၵႂႃႇ လတ်းၵႂႃႇထႅင်ႈဝၢၼ်ႈၼိုင်ႈ ၵမ်းၼႆႉ ၵူၼ်းၼႂ်းဝၢၼ်ႈၼၼ်ႉၵေႃႈ မႃးဢၢမ်းမႃႉႁၢင်ႈလီၼႆ ၵႂႃႇ ၵႂႃႇ ၵမ်းၼႆႉ ၸမ်တေဢွၵ်ႇဝၢၼ်ႈမႃးယဝ်ႉၼႆ ၵူၼ်းၼႂ်းဝၢၼ်ႈသမ်ႉ ၵူၼ်းဝၢၼ်ႈၼၼ်ႉ သမ်ႉသေၼႄးထႅင်ႈဝႃႈ ဢေႃႈ ၵူၼ်းထဝ်ႈ ၵူၼ်းထဝ်ႈ ၶီႇမႃးပေႃးႁိုင်ဢႃႈ ပေႃးဢမ်ႇမေႃပၼ်လုၵ်ႈဢွၼ်ႇၶီႇ သမ်ႉၵႂႃႇဝႃႈၼႆဝႃႈ ၵမ်းၼႆႉၼေႃႈ။ ဢေႃႈ ၵဝ်ၵူၼ်းထဝ်ႈၶီႇၵေႃႈ ဢမ်ႇပႆႇၸႂ်ႈၼႆ ပိူၼ်ႈတိုၵ်ႉၼႄၼႆ လူဝ်ႇႁႂ်ႈလွတ်ႈတၢင်းၼႄလၢၼ်ဢိူဝ်ႈ။ ၵမ်းၼႆႉ မႂ်းၵေႃႉၶိုၼ်ႈၶီႇလႄႈ ၵဝ်တေၵေႃႉၸုင်ၼႆ ၵမ်းၼႆႉ လၢၼ်မၼ်းၵေႃႉၶီႇႁေ ၵေႃႉပဵၼ်ပူႇထဝ်ႈၵေႃႉၸုင် မႄႈၸုင်လူင်းၵႂႃႇ လတ်းၵႂႃႇထႅင်ႈဝၢၼ်ႈၼိုင်ႈ ၵမ်းၼႆႉ ၵူၼ်းၼႂ်းဝၢၼ်ႈၼၼ်ႉ သမ်ႉဝႃႈထႅင်ႈဢႃႈ ဢေႃႈ လုၵ်ႈဢွၼ်ႇ လုၵ်ႈဢွၼ်ႇဢေႃႈ ပေႃးဢမ်ႇႁူႉၶေႃႈဢေႃႈ ပေႃးဢမ်ႇမေႃပၼ်ၵူၼ်းထဝ်ႈၶီႇ ၵူၼ်းထဝ်ႈဢမ်ႇပႆလႆႈ သမ်ႉၵွႆႈဝႃႈ သမ်ႉသႄႉၼႄဝႃႈ ၵမ်းၼႆႉ ဢေႃႈ ၼႆႉၵေႃႈ ပႆႇလွတ်ႈတၢင်းၼႄလူင်ၼႆႉ ပေႃးပဵၼ်ၼႆ မိူဝ်ႈႁႃးဢမ်ႇၶီႇၵေႃႈ ပိူၼ်ႈၼႄ၊ ၵဝ်ၵူၼ်းထဝ်ႈၶီႇၵေႃႈ ပိူၼ်ႈၼႄ၊ မႂ်းၵူၼ်းၼုမ်ႇၶီႇၵေႃႈ ပိူၼ်ႈၼႄၼႆႉ ဢမ်ႇပႆႇၸႂ်ႈလၢႆးမႃး သိုဝ်ႉမႃးႁႂ်ႈဢမ်ႇၶီႇၵေႃႈ ဢမ်ႇပႆႇၸႂ်ႈ ပေႃးၼႆ ႁႃးၶီႇတင်းသွင်ၵေႃႉ ႁႂ်ႈၼႆ ၵမ်းၼႆႉၼေႃႈ။ ၶီႇလၢႆၵေႃႉ ၵမ်းၼႆႉ ႁႃးၶီႇတင်းသွင်ၵေႃႉၼႆ ၵမ်းၼႆႉ ၶိုၼ်ႈၶီႇၼိူဝ်မႃႉတင်းသွင်ၵေႃႉ ႁႂ်ႈပႆၶီႇၸုင်မႃႉၶႃႈ ၶိုၼ်ႈၶီႇတင်းသွင်ၵေႃႉ ႁႂ်ႈႁေႃႈမႃႉ ႁႂ်ႈဢွၵ်ႇမႃး လတ်းမႃးထႅင်ႈဝၢၼ်ႈၼိုင်ႈ ၵမ်းၼႆႉ မႃး ၵူၼ်းၼႂ်းဝၢၼ်ႈၼၼ်ႉၵေႃႈ ဢွၼ်ၵၼ်ဢၢမ်းမႃႉၵေႃႈ ၶႅမ်ႉၼႃႇၼႆ ပိူၼ်ႈသမ်ႉသႄႉၼႄဝႃႈၸိုင် ဢေႃႈ တွၼ်ႈသေဝႃႈပဵၼ်ၵူၼ်းၼႆ ပေႃးဢမ်ႇမေႃဢီးလူသတ်းဢဝ် သမ်ႉၵွႆႈဝႃႈၸိူင်ႉၼႆဝႃႈၼႆၼေႃႈ။ ၸွင်ႇလွတ်ႈတၢင်းသႄႉၼႄ ဢမ်ႇလွတ်ႈလႆႈ ဢမ်ႇပႆႇၸႂ်ႈဢၼ်ၼႆႉ ဢွၵ်ႇဝၢၼ်ႈမႃး ၶႃႈၶိုၼ်းမႃး ဢုပ်ႇၵၼ်ဝႃႈ ႁႃးတေႁဵတ်းႁိုဝ်လႃႇ ဢၢႆႈလၢၼ်ၼႆဝႃႈ။ မိူဝ်ႈႁႃးဢမ်ႇၶီႇၵေႃႈပိူၼ်ႈၼႄး ၵဝ်ၶီႇၵေႃႈပိူၼ်ႈၼႄး မႂ်းၶီႇၵေႃႈပိူၼ်ႈၼႄး ၶီႇတင်းသွင်ၵေႃႉၵေႃႈပိူၼ်ႈၼႄး ၵမ်းၼႆႉ သမ်ႉႁႃးႁၢမ်ၸိူင်ႉမူဢဝ်ၼႆ ၵမ်းၼႆႉၼေႃႈ။ မတ်ႉတိၼ်မႃး ႁၢမ်ၸိူင်ႉမူ ၵမ်းၼႆႉ လႆႈလွတ်ႈတၢင်းၼႄးၵႂႃႇၼႆဝႃႈၼႆၼေႃႈ။ ၵူဝ်ပိူၼ်ႈၼႄးဝႃႈၼႆၼေႃႈ ၵူဝ်ပိူၼ်ႈၼႄး လွတ်ႈတၢင်းၼႄးၵႂႃႇၼႆ သွတ်ႇၵႃႈၼႆႉၵေႃႈ မတ်ႉတိၼ်မႃးၵေႃႈ ႁၢမ်ၵေႃႈ ၵႂႃႇၶၢမ်ႈၶူဝ်ၵူင်ႇၼႃႇ ၶူဝ်မႆႉသဝ်ႈလူင်ၼၼ်ႉၼေႃႈ။ ယဝ်ႉၵေႃႈ မႃႉၵေႃႈ ဝၢႆႇႁူင်တူၵ်းၼႆၵေႃႈ ႁၼ်ႁၢင်ႈၼႂ်းၼမ်ႉၵေႃႈ မႃႉၵေႃႈတူၵ်းၸႂ်ၵေႃႈ မႃႉၵေႃႈတဵၼ်ႈၼႆၵေႃႈ ၶဝ်တင်းသၢမ်ဢဝ် ယႃႇတူၵ်းၼမ်ႉပႅတ်ႈ ဝႃႈၼႆၼေႃႈ။ ယႃႇတူၵ်းၼမ်ႉၼႆ ၶႃသွင်ၵေႃႉပူႇလၢၼ်တႄႉၵေႃႈ လုၺ်းဢွၵ်ႇၼမ်ႉၼႃႇ၊ မႃႉၶႃတႄႉၵေႃႈ မတ်ႉတိၼ်မတ်ႉမိုဝ်းဝႆႉၵေႃႈ မႃႉၶဝ်သုမ်းလၢႆတၢႆပႅတ်ႈ ဝႃႈၼႆ။ ထွမ်ႇၵႂၢမ်းၵူၼ်းၵၢင်လၢႆ ဢဝ်မႃႉသွင်ပူႇလၢၼ်တၢႆပႅတ်ႈၼႆ ၵႂၢမ်းႁဝ်းဝႃႈၼႆၼေႃႈ။ ၼႆ ပေႃးႁႅင်းထွမ်ႇၼႃႇၽႅဝ်ၼႆ ၸွင်ႇတေလႆႈ လႆႈၼႆ။ မိူဝ်ႈၼႆႉ ၸဝ်ႈႁဝ်းဝႃႈ ၵိၼ်ၶဝ်ႈပိူၼ်ႈ ႁဵတ်းၵၢၼ်ႁဝ်း ဢၼ်ဝႃႈၼၼ်ႉ ၸဝ်ႈႁဝ်းတေၶတ်းၸႂ်ဝႄႈတူၺ်း ႁႂ်ႈမၼ်းလွတ်ႈတူၺ်း တၢင်းသႄႉၼႄးၵႂႃႇၼေႃႈ။ ႁဵတ်းႁိုဝ်ဝႃႈၸိူင်ႉၼၼ်ၼႆ ဢၼ်ၸဝ်ႈႁဝ်းဝႃႈ မိူဝ်ႈၵႆႈ ၵိၼ်ၶဝ်ႈႁဵတ်းၵၢၼ်ႁဝ်း ၵိၼ်ၶဝ်ႈႁဵတ်းၵၢၼ်ပိူၼ်ႈ ၵိၼ်ၶဝ်ႈပိူၼ်ႈႁဵတ်းၵၢၼ်ပိူၼ်ႈၸိူဝ်းၼၼ်ႉ ပေႃးႁဵတ်းပၼ်ထိုင်တီႈၼႆၵေႃႈ မၼ်းလွတ်ႈတၢင်းသႄႉၼႄး။ ပေႃးႁဝ်းၵႂႃႇၵိၼ်ၶဝ်ႈပိူၼ်ႈၼႆ သမ်ႉႁဵတ်းၵၢၼ်ႁဝ်းတႄႉ ပေႃးဝႃႈပဵၼ်ၵၢၼ်လေႃးၵီႇ ဝႃႈၼႆၸိုင် ဢၼ်ၼႆႉ ဢမ်ႇလွတ်ႈတၢင်းၼႄးဝႃႈ ၸွင်ႇတေလွတ်ႈႁိုဝ်။ ၸိူဝ်းဢၼ်ပဵၼ်ၸဝ်ႈဢၼ်လဵင်ႉၶဝ်ႈႁဝ်းၼၼ်ႉၼႆႉ ႁဝ်းၵိၼ်ၶဝ်ႈၶဝ်ဢေႃႈ ႁဝ်းဢမ်ႇႁဵတ်းပၼ်ၵၢၼ်ၶဝ်သေဢိတ်းၼႆ ႁဝ်းၵႂႃႇႁဵတ်းၶႅၵ်ႇႁိူၼ်းပိူၼ်ႈၼၼ်ႉ ႁဝ်းၵႂႃႇၵိၼ်ၶဝ်ႈပိူၼ်ႈၼႆၵေႃႈ မၼ်းပူၼ်ႉလႆႈ 3 ဝၼ်း ၶႅၵ်ႇၼႆႉ ဢမ်ႇတၼ်းပူၼ်ႉ 3 ဝၼ်း တႆးၵေႃႉႁဝ်းၼၼ်ႉ ႁဝ်းမိုတ်ႈမၼ်းတၢၼ်ႇႁိုဝ်ၵေႃႈလႆႈ ႁဝ်းၵႂႃႇထၢင်ႇႁိူၼ်းမၼ်းၼႆ ပေႃးပူၼ်ႉၵႂႃႇ 3 ဝၼ်း ၵႂႃႇၵိၼ်ၶဝ်ႈမၼ်းၼႆ သမ်ႉဢွၵ်ႇၵႂႃႇႁဵတ်းၵၢၼ်ႁဝ်းတိၵ်းတိၵ်း ဝႃႈၼႆၸိုင် ၵေႃႉပဵၼ်တႆးၵေႃႉႁဝ်း တေဢမ်ႇဝႃႈသင်ၼႆသေတႃႉၵေႃႈ ဢၼ်ပဵၼ်မႄႈၸဝ်ႈႁိူၼ်းၼႆႉ တေၵမ်းၵမ်း ဢဝ်တၢင်ပၵ်းသႂ်ႇၽူင် တိၵ်းတိၵ်းၵေႃႈ ဢမ်ႇၸႂ်ႈႁႃႉ။ တႆးၵေႃႉသူၼၼ်ႉ တႆးၵေႃႉသူၼၼ်ႉၼႆ လွမ်လွမ်ၵႂႃႇယၵ်ႉလိၼ်ၼႂ်းၸွၵ်းၽႃႈ ဢိူဝ်ႈ ဢမ်ႇႁူႉၼေႃႈ။ မႃးၵိၼ်ၶဝ်ႈႁိူၼ်းႁဝ်းတိၵ်းတိၵ်း ၽၢႆႇသလႄႈၵၢပ်ႈပၢၼ်တီႈလဵဝ်ၼႆႉ မၼ်းၶၼ်ၵုၼ်ႇၶၼ်ၶူဝ်းၵၢဝ်ႇၵူႈမဵဝ်းၼၼ်ႉၼႃႇ။ ၸွင်ႇတေ ၵေႃႉပဵၼ်မႄႈၸဝ်ႈႁိူၼ်း ၸွင်ႇတေႁူမ်ၸူမ်းဢဝ်ႁိုဝ်။ ဢမ်ႇႁူမ်ၸူမ်းဢဝ် ၼႆႉတႆးၵေႃႉသူၼၼ်ႉၼႃႇ ပေႃးဢမ်ႇမေႃႁူႉၽၢႆငဝ်းဢႃႈ ၼႆၼႃႇ။ ၵၢပ်ႈပၢၼ်တီႈလဵဝ် ပိူၼ်ႈသမ်ႉပဵၼ်ၵၢပ်ႈပၢၼ်ႁၢင်ႈၼႆ ၵၢပ်ႈပၢၼ်ၶိုၼ်ႈယႂ်ႇမႂ်ႇသုင်ၼႆလူး ၵၢပ်ႈပၢၼ်ႁၢင်ႈ ႁဵတ်းႁိုဝ်လႄႈဝႃႈပဵၼ်ၵၢပ်ႈပၢၼ်ၶိုၼ်ႈယႂ်ႇမႂ်ႇသုင်ၼႆ ၶၼ်ၵုၼ်ႇၶၼ်ၶူဝ်း ၸွင်ႇၶိုၼ်ႈဢမ်ႇၶိုၼ်ႈ။ ၵမ်းၼႆႉ ၶၼ်မၼ်းၼၼ်ႉ လဵၵ်ႉလဵၵ်ႉႁႃႉ ယႂ်ႇယႂ်ႇႁႃႉ။ ယႂ်ႇ ယႂ်ႇႁႂ်ႈၵႃႈ ဢၼ်မႂ်ႇ ၸွင်ႇပေႃႇမႃးၼမ် ပေႃႇမႃးၼမ်။ ၶၼ်တႅမ်ႇတႅမ်ႇႁႃႉ သုင်သုင်ႁႃႉ။ ၶိုၼ်ႈယႂ်ႇမႂ်ႇသုင် ဢၼ်ၼၼ်ႉ ၸွင်ႇႁူႉတီႈပွင်ႇဢႃႈ ၵမ်းၼႆႉ။ ၶိုၼ်ႈယႂ်ႇမႂ်ႇသုင် မိူင်းတႆး ဢၼ်ၼၼ်ႉၼေႃႈ ပိူၼ်ႈႁွင်ႉၵႂၢမ်းၸဵမ်မိူဝ်ႈလႂ် ႁဝ်းတေၵႂႃႇမႃးႁူႉတီႈပွင်ႇမိူဝ်ႈလဵဝ်။ ၵၢပ်ႈပၢၼ်ၶိုၼ်ႈယႂ်ႇမႂ်ႇသုင်ၸိူင်ႉၼႆ သမ်ႉဝႃႈၵိၼ်ၶဝ်ႈပိူၼ်ႈၼႆ သမ်ႉႁဵတ်းၵၢၼ်ႁဝ်းၼႆ ပေႃးပဵၼ်ၵၢၼ်လေႃးၵီႇ ဢၼ်ဝႃႈၼၼ်ႉတႄႉ မၼ်းလွတ်ႈတၢင်းၼႄးၼႆ ပိူၼ်ႈတေၵိုဝ်းတႃတေႃႇႁဝ်း ပိူၼ်ႈတေလွမ်လွမ်သွတ်ႇသႅတ်ႇၵၼ်ယဝ်ႉၼႆ ၼႆႉမၼ်းပဵၼ်ဝႃႈ ၵူၺ်းၵႃႈ ဢၼ်ႁဝ်းမႃးၶဝ်ႈၵၢၼ်တြႃး ၵၢၼ်ဝိပသ်သၼႃႇၵမ်ႇမထၢၼ်းတြႃးၼႆ မိူၼ်ၼင်ႇဝႃႈ ယေႃးၵီႇႁဝ်းၶဝ် တီႈတွင်ႇၸီးၼႆႉ မႃးၶဝ်ႈၵၢၼ်တြႃးဝိပသ်သၼႃႇၼႆ ၼႆႉ ႁဝ်းဢွၼ်ၵၼ်မႃးၶဝ်ႈၵၢၼ် ပိူၼ်ႈၵေႃႈငိၼ်းၶၢဝ်ႇမၼ်း ၵူႈတီႈၵူႈတၢင်းၼႆႉ ႁူႉၶၢဝ်ႇငၢဝ်းမၼ်းႁေၼႆၵေႃႈမႄႈ ၸိူဝ်းပဵၼ်ၸဝ်ႈတႃႇၼသွမ်း တင်းမူတ်းတင်းသဵင်ႈၼႆႉၼႆၵေႃႈ မၼ်းၵေႃႈတဵမ်ထူၼ်ႈမႃးႁင်းၵူၺ်းမၼ်း ၼႆႉပဵၼ်ဢီႈသင်ၼႆ လႆႈဝႃႈပဵၼ်ၵုင်ႇၵုၼ်းမုၼ်ငဝ်းတြႃးဝႃႈ ၵုင်ႇမုၼ်ငဝ်းႁင်းၵေႃႈ ၵုင်ႇမုၼ်ငဝ်းတြႃးၵေႃႈဝႃႈ ၵုင်ႇမုၼ်ၽြႃးပဵၼ်ၸဝ်ႈၵေႃႈဝႃႈ ၵုင်ႇမုၼ်သင်ႇၶႃႇၸဝ်ႈၶဝ်ၼႆၵေႃႈဝႃႈၼႆ ဢၼ်ႁဝ်းမႃးႁဵတ်းၵၢၼ်ဝိပသ်သၼႃႇတြႃးၼႆ ယေႃးၵီႇႁဝ်းၶဝ် တေမႃးၶဝ်ႈၵၢၼ်တြႃး 10 ဝၼ်းၼႆ ဢၼ်မႃးႁဵတ်းၵၢၼ်တြႃးၼႆႉၼႆႉ မၼ်းပဵၼ်ဢိင်ပိုင်ႈၶိုၼ်းတူဝ်ၸဝ်ႈၵဝ်ႇဝႆႉၼႃႇ။ ဢတ်ႉတႃႇႁိ ဢတ်ႉတၼေႃး ၼႃႇထေႃးၼႆႉ ႁဝ်းတေလႆႈဢိင်ပိုင်ႈတူဝ်ႁဝ်းဢေႃႈ။ ဢၼ်ႁဝ်းႁဵတ်းၵၢၼ်ဝိပသ်သၼႃႇတြႃး ၼင်ႈၶတ်းၸႂ်ယႅၵ်ႉယူႇႁိုင်ႁိုင် ယႃႇပေၼိုင်ႈၸဵဝ်း ထိုင်တီႈၽူဝ်ႇမၢၵ်ႈ ႁႂ်ႈပေႃးႁူႉပွင်ႇတြႃး မႃးၶတ်းၸႂ်ၼႆႉ။ ပေႃးဝႃႈၸဝ်ႈသြႃႇၶဝ်တွႆႇမွင်းၼႆႉ မွင်းႁဝ်းၵျွင်းပိတၵၢတ်ႈၼႆႉ မၼ်းမိူၼ်ပိူၼ်ႈၵူၺ်း ၸွင်ႇမိူၼ်ပိူၼ်ႈ။ ပေႃးပဵၼ်တၢင်ႇတီႈတၢင်ႇၵျွင်းၼႆႉ ပိူၼ်ႈမီးမွင်းလုၵ်ႈလဵဝ်ၵူၺ်း မွင်းၽႅပ်ႉၼႆႉ။ ၼႆႉၸဝ်ႈသြႃႇဝိပသ်သၼႃႇႁဵတ်းဝႆႉၼႆႉ မၼ်းၸဝ်ႈႁဵတ်းဝႆႉမွင်းၶႅမ်ႉၼႃႇလူင် ႁဵတ်းဝႆႉလၢႆႁူၺ်ႇ သၢမ်ႁူၺ်ႇ သဵင်တွႆႇဝႃႈႁိုဝ် ၸွင်ႇသူႁူႉတီႈပွင်ႇၼၼ်ႉ တီႈပွင်ႇၼၼ်ႉ ပေႃးတွႆႇၼႆ ၸဝ်ႈသြႃႇတိုၼ်းသွၼ်ဝႆႉ ၸဝ်ႈသၢင်ႇၶဝ် သုတ်ႇတွႆႇလီလီ ထွမ်ႇ ၸဝ်ႈသၢင်ႇ ဢၼ်ၵဝ်ႁဵတ်းမွင်းၼႆႉ မၼ်းမီးတီႈပွင်ႇ ၼႆဝႃႈ။ ပွင်ႇႁင်ၼႆ ပေႃးဝႃႈတွႆႇၼႆ တႆးၶိုၼ်ႈယႂ်ႇ ၼႆဝႃႈ သဵင်ၼၼ်ႉၼႃႇ။ သူထွမ်ႇတူၺ်းလီလီၼၼ်ႉၼႃႇ။ ပေႃးတွႆႇၽိတ်းတႄႉ ဢမ်ႇၸႂ်ႈၼႃႇ ယႂ်ႇၶိုၼ်ႈတႆး ၼႆၼၼ်ႉၼႃႇ။ ဢမ်ႇလႆႈတွႆႇၸိူင်ႉၼၼ် ၸဝ်ႈသြႃႇပွင်ႇဢႃႈ ပေႃးတွႆႇ ပေႃးလႆႈတွႆႇဢၼ်လဵၵ်ႉဢၼ်တင်း တႆးၶိုၼ်ႈယႂ်ႇၼႆ ဢဝ်ၼမိၵ်ႈဢၼ်ၼႆႉ ဝႃႈၼႆၼေႃႈ။ ပေႃးငိၼ်းသဵင်ၼၼ်ႉၼေႃႈ ၼႆ ယေႃးၵီႇၶဝ်ၶိုၼ်ႈယႂ်ႇမႃးတိၵ်းတိၵ်းၵေႃႈၼႆၼေႃႈ။ ၼႆၶိုၼ်ႈယႂ်ႇႁေ ဢွၼ်ၵၼ်ၶိုၼ်ႈမႃးၼိူဝ်ဝိႁၢၼ်လူင်ၼႆႉ ထမ်ႇမႃႇရုံႇလူင်ၼႆႉ မႃးၶတ်းၸႂ်ၵၼ်တြႃးၼႆၼႆႉ ဢၼ်ယေႃးၵီႇၶဝ်မႃးႁဵတ်းၵၢၼ်ဝိပသ်သၼႃႇတြႃးၼႆႉ ဢၼ်ၼႆႉ ၵၢၼ်ဝိပသ်သၼႃႇတြႃး ဢၼ်ဝႃႈၼၼ်ႉ ၽႂ်သုၵ်ႈလႆႈၵေႃႈမၼ်းလီ ၽႂ်သီလႆႈၵေႃႈမၼ်းၵဵင်ႇဝႆႉ။ ၵႂႃႇႁဵတ်းပၼ်ၵၼ်ၼႆ ၸွင်ႇလႆႈ ဢမ်ႇလႆႈ။ လႆႈ။ ႁဝ်းႁၵ်ႉလုၵ်ႈႁဝ်းၼႆႉ ၵဝ်မႃးၼင်ႈပွၵ်ႈၼႆႉ ၵဝ်တေၼင်ႈပၼ်ပုၼ်ႈတႃႇလုၵ်ႈၸၢႆးၵဝ် ၸွင်ႇတေလႆႈ။ ၵဝ်တေၼင်ႈပၼ်ပုၼ်ႈတႃႇလုၵ်ႈယိင်းၵဝ် ၸွင်ႇတေလႆႈ။ ၼင်ႈပၼ်ၵေႃႉဢၼ်ၵဝ်ႁၵ်ႉၼႃႇသေပိူၼ်ႈၼၼ်ႉ ၸွင်ႇတေလႆႈ။ ၼင်ႈပၼ်ဢူႈႁဝ်းမႄႈႁဝ်း ၸွင်ႇတေလႆႈ။ လႆႈ။ ဢၼ်ႁဝ်းမႃးႁဵတ်းၵၢၼ်တြႃး ဝိပသ်သၼႃႇတြႃးၼႆႉၼႆႉ ၼႆႉပဵၼ်ႁဵတ်းၵၢၼ်ၽႂ်ၼႆ ႁဵတ်းၵၢၼ်ပိူၼ်ႈၼႃႇ ႁဵတ်းၵၢၼ်ႁဝ်းဢႃႈ။ ႁဵတ်းၵၢၼ်ႁဝ်းၸႅတ်ႈၸႅတ်ႈဢဝ်ၼႆႉ တိုၼ်းဝႃႈဢမ်ႇပၼ်ပိူၼ်ႈလႆႈၼႃႇ။ မၵ်ႉၵုသူဝ်ႇ ၽူဝ်ႇၵုသူဝ်ႇ ဢၼ်ဝႃႈၼႆႉလႄႈ ဢမ်ႇၸႂ်ႈမဵဝ်းပၼ်ၵၼ်လႆႈ။ ဝိပသ်သၼႃႇၵုသူဝ်ႇ ဢၼ်ဝႃႈၼႆႉ မၼ်းဢမ်ႇၸႂ်ႈမဵဝ်းပၼ်ၵၼ်လႆႈၼႆႉ။ ၵမ်းၼႆႉ ဢၼ်ႁဝ်းမႃးႁဵတ်းၵၢၼ်ၼႆႉ မၼ်းပဵၼ်ပုၼ်ႈပိူၼ်ႈႁႃႉ ပဵၼ်ပုၼ်ႈႁဝ်းဢႃႈ။ ပဵၼ်ပုၼ်ႈႁဝ်း။ ဢၼ်ႁဝ်းမႃးႁဵတ်းၵၢၼ်ၼႆႉ သမ်ႉပဵၼ်ၵၢၼ်ၽႂ်။ ၵၢၼ်ႁဝ်းၼႆႉ ႁဝ်းသမ်ႉ ဢၼ်ႁဝ်းၵိၼ်ၼႆႉ ၵမ်းၼႆႉ ႁဝ်းမႃးဝူၼ်ႉတူၺ်း ဢၼ်ႁဝ်းၵိၼ်ၼႆႉ ႁဝ်းသမ်ႉၵိၼ်ၶဝ်ႈႁဝ်းႁႃႉ ႁဝ်းသမ်ႉၵိၼ်ၶဝ်ႈပိူၼ်ႈၼႃႇ။ ၵိၼ်ၶဝ်ႈပိူၼ်ႈၼႆႉ သမ်ႉႁဵတ်းၵၢၼ်ၽႂ် ႁဵတ်းၵၢၼ်ႁဝ်းၼႃႇ။ ၼႆႉမၼ်းပဵၼ်ၵၢၼ်တြႃး ဢိင်ပိုင်ႈၵုင်ႇၵုၼ်းမုၼ်ငဝ်းတြႃးႁေ ပေႃးၼႆၸိုင် ဢၼ်ႁဝ်းၵိၼ်ၶဝ်ႈပိူၼ်ႈၼၼ်ႉ ၸၢမ်းဝႃႈမၼ်းပဵၼ်ၵၢၼ်လေႃးၵီႇၼႆ ႁဝ်းၵႂႃႇၵိၼ်ၶဝ်ႈပိူၼ်ႈၼႆ ႁဝ်းဢမ်ႇႁဵတ်းပၼ်ၵၢၼ်ပိူၼ်ႈၼႆ ၵေႃႉဢၼ်လဵင်ႉၶဝ်ႈႁဝ်းၼၼ်ႉၼႆ ၶဝ်တေထႃႉတေလႃႇတေပွင်ႉႁဝ်း ၸွင်ႇတေႁဵတ်း ဢမ်ႇႁဵတ်း ႁဵတ်းလႄႈ။ ဢၼ်ၼႆႉ ႁဝ်းမႃးဝူၼ်ႉတူၺ်းလႄႈ ဢိင်ပိုင်ႈၵုင်ႇၵုၼ်းမုၼ်ငဝ်းတြႃး ၽြႃးပဵၼ်ၸဝ်ႈဢေႃႈ ႁဝ်းၵိၼ်တႄႉ ႁဝ်းၵိၼ်ၶဝ်ႈပိူၼ်ႈဝႃႈ ၵိၼ်ၶဝ်ႈၽႂ် ႁဝ်းသမ်ႉႁဵတ်းၵၢၼ်ၽႂ် ႁဵတ်းၵၢၼ်ႁဝ်း။ ၵမ်းၼႆႉ မႃးဝူၼ်ႉတူၺ်းၽၢႆႇၸဝ်ႈတႃႇၼႁဝ်းၶဝ် ဢၼ်ပိူၼ်ႈမႃးလူႇၶဝ်ႈသွမ်းၽၵ်းသွမ်း သွမ်းၼႂ်သွမ်းဝၼ်းၸိူဝ်းၼၼ်ႉ ၸိူဝ်းၸဝ်ႈတႃႇၼတင်းမူတ်းတင်းသဵင်ႈ ဢၼ်မႃးလူႇတၢၼ်းၼႆႉၼႆႉ ၸွင်ႇၶဝ်ဝႃႈႁိုဝ် ယေႃးၵီႇႁဝ်းၶဝ် သူၵိၼ်ၶဝ်ႈႁဝ်းႁေ သူႁဵတ်းၵၢၼ်သူၵူၺ်းလူင် သူယႃႇပေၵိၼ်ၼမ် ၸွင်ႇၶဝ်ဝႃႈ။ ၸဝ်ႈတႃႇၼတမ်းဝႃႈလူး ၸွင်ႇဝႃႈႁိုဝ် ဝႃႈ ၶဝ်ဝႃႈၸိူင်ႉႁိုဝ် ၶဝ်ဝႃႈ ၵိၼ်ၼမ်ၼမ်ၶႃႈလႄႈ ဝႃႈၼၼ်ၸိူင်ႉႁိုဝ် ၵိၼ်တၢၼ်ႇတၢၼ်ႇၶႃႈလႄႈ ၶဝ်တမ်းဝႃႈၸႃႉႁႃႉ။ ႁႂ်ႈၵိၼ်တၢၼ်ႇတၢၼ်ႇပဢူဝ်း ဝႃႈၼႆၼေႃႈ။ ၵိၼ်တၢၼ်ႇတၢၼ်ႇပဢူဝ်းလႄႈ ၶဝ်ဝႃႈ ၵိၼ်ၼမ်ၼမ်ၼႆ ဢမ်ႇတၢၼ်ႇတၢၼ်ႇၼႆ ပဵၼ်ၵႂၢမ်းပဢူဝ်းလႄႈ ဝႃႈၸိူင်ႉၼႆ။ ၵိၼ်ၼမ်ၼမ်ၶႃႈလႄႈ ၵိၼ်ဢိမ်ႇဢိမ်ႇၶႃႈလႄႈၼႆ ၸဝ်ႈတႃႇၼၸွင်ႇဝႃႈ ဢမ်ႇဝႃႈ။ ႁဝ်းသမ်ႉဝႃႈ ႁဝ်းဢမ်ႇႁတ်းၵိၼ်ၼမ် ႁဝ်းၵူၺ်းၵိၼ်ၶဝ်ႈသူ ႁဝ်းႁဵတ်းၵၢၼ်ႁဝ်းၵူၺ်းၼႆ ၸဝ်ႈတႃႇၼသမ်ႉၸွင်ႇတေၽွမ်ႉ ဢမ်ႇၽွမ်ႉလူင် ၵိၼ်ၼမ်ၼမ်ၶႃႈလႄႈ ၵိၼ်ဢိမ်ႇဢိမ်ႇၶႃႈလႄႈ ႁဵတ်းၵၢၼ်သူၸဝ်ႈလႄႈၼႆ ပိူၼ်ႈသမ်ႉၵွႆႁူမ်ၸူမ်းမူတ်းၼႄႇ။ ႁဝ်းမႃးၵိၼ် 10 ဝၼ်း ၵိၼ်ၶဝ်ႈပိူၼ်ႈၼႆ ၸဝ်ႈတႃႇၼၸွင်ႇတေၶႂ်ႈၸႃႉ ၸႃႉ ဢလူဝ်း တႃႇၸဝ်ႈသုၶမ်းပုၺ်ႇ 15 ဝၼ်းၼႆလႃႈ ယင်းၵွႆႈဝႃႈၸိူင်ႉၼၼ်ၸိုင် ၶႂ်ႈလဵင်ႉပဵၼ် 15 ဝၼ်းဝႃႈၼႆၼေႃႈ။ ၵူၺ်းၵႃႈ ၸဝ်ႈႁဝ်းဢမ်ႇပၼ်လႆႈၶၢဝ်းယၢမ်းမႃးၼႆ 10 ဝၼ်းၵူၺ်းၵေႃႈ ႁၢၼ်ႉၸႂ်ၵွၼ်ႇလႃႈ ၸဝ်ႈဝႃႈလႆႈဝႃႈၸိူင်ႉၼႆၼႆ။ ၼႆ ႁဝ်းၵိၼ်ၶဝ်ႈပိူၼ်ႈၼႆ ႁဵတ်းၵၢၼ်ႁဝ်းၼႆၼႆ ၼႆ ပိူၼ်ႈဝႃႈသမ်ႉႁူမ်ၸူမ်းၸူမ်းၸွမ်းႁဝ်းၼႆ ၸိူဝ်းပဵၼ်ၵူၼ်းလီ ဢၼ်မီးၸႂ်လီတင်းမူတ်းတင်းသဵင်ႈၼၼ်ႉၼႆ ပိူၼ်ႈႁူမ်ၸူမ်းၸွမ်းႁဝ်းဢႃႈ။ ၵမ်းၼႆႉ ဢၼ်ႁဝ်းမႃးၵိၼ်ၶဝ်ႈပိူၼ်ႈၼႆ ႁဵတ်းၵၢၼ်ႁဝ်းၼႆ မၼ်းပဵၼ်ၵၢၼ်ဢတ်ႉတႁိတဝႃႈ။ ပဵၼ်ဢတ်ႉတႁိတၼႆ ႁဝ်းလူဝ်ႇတွင်းဝႆႉ ပဵၼ်ႁိတႁင်ၵေႃႈ ဢတ်ႉတႁိတၼႆ မၼ်းႁဵတ်းပၼ်ပုၼ်ႈတႃႇတူဝ်ၸဝ်ႈၵဝ်ႇဝႆႉ ဢမ်ႇပႃးပုၼ်ႈတႃႇပိူၼ်ႈ ၼႆပဵၼ်ဢတ်ႉတႁိတ။ ဢၼ်ႁဵတ်းပၼ်ၵၢၼ်ၵူၼ်းၼမ်ၼႆ ဢၼ်ၼႆႉႁွင်ႉဝႃႈ ပရႁိတၼႆ။ ၼႆ ဢၼ်ႁဝ်းႁဵတ်းတီႈလဵဝ်ၼႆ ပဵၼ်ပုၼ်ႈတႃႇတူဝ်ၸဝ်ႈၵဝ်ႇ ႁဝ်းၶတ်းၸႂ်ၼင်ႈၵၢၼ်တြႃးမႃး ပေႃးႁဝ်းလႆႈတြႃး လႆႈမၵ်ႉၺၢၼ်ႇၽူဝ်ႇၺၢၼ်ႇၵႂႃႇယဝ်ႉၼႆ ၸဝ်ႈတႃႇၼသွမ်း သူမႃးလဵင်ႉၶဝ်ႈႁဝ်းၼႆၵေႃႈ လီယဝ်ႉ ဢၼ်ႁဝ်းလႆႈမၵ်ႉၺၢၼ်ႇၽူဝ်ႇၺၢၼ်ႇၼႆႉ ႁဝ်းပၼ်သူႁေ မၢၵ်ႇၼိုင်ႈၼႆ ၸွင်ႇလႆႈ၊ ႁဝ်းပၼ်သူႁေ ၽူဝ်ႇၼိုင်ႈၼႆ ၸွင်ႇလႆႈ။ တိုၼ်းဝႃႈ ဢမ်ႇလႆႈလူး။ ၸဝ်ႈတႃႇၼၵေႃႈ ႁူႉ သူႁဵတ်းၼၼ်ႉ မၼ်းပဵၼ်ပုၼ်ႈသူၵူၺ်း၊ ဢမ်ႇပႃးပုၼ်ႈႁဝ်းႁေ ပႅၵ်ႉၼႆၵေႃႈ ပိူၼ်ႈသမ်ႉ ၸွင်ႇႁူမ်ၸူမ်း ႁေမႃးလဵင်ႉႁဝ်း၊ သမ်ႉႁူမ်ၸူမ်းဢိူဝ်ႈ။ ၸင်ႇဝႃႈ ၵၢၼ်တြႃး ၵၢၼ်တြႃး ဢၼ်ဝႃႈၼၼ်ႉ မၼ်းလီဢၢမ်းဢိူဝ်ႈၼေႃႈ။ ထမ်ႇမၵုၼေႃး ဢၼၼ်ႇတေႃး ဢၼ်ဝႃႈၼၼ်ႉ ၵူၼ်းပဵၼ်ပၢၵ်ႇပဵၼ်ႁဵင် ၵၢပ်ႈပၢၼ် ၶိုၼ်ႈယႂ်ႇမႂ်ႇသုင်ၸိူင်ႉၼႆ လဵင်ႉလူမ်ႈတူမ်ႈပူၺ်ႇၵၼ်ၼႆႉ ဢမ်ႇၸုတ်ႈဢမ်ႇယွမ်းသေမဵဝ်းၼႆႉ ၼႆႉပဵၼ်ဢီႈသင် ၼႆႉပဵၼ်ၵုင်ႇၵုၼ်းမုၼ်ငဝ်း တြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ တြႃးထမ်းၸဝ်ႈ သင်ႇၶႃႇတူၼ်ၸဝ်ႈၼႆႉ ႁဝ်းလူဝ်ႇလႆႈႁူႉထိုင်ၵုင်ႇမုၼ်ငဝ်းၸိူင်ႉၼႆၵေႃႈမႆႈ။ ဢၼ်ႁဝ်းၵိၼ်ၶဝ်ႈပိူၼ်ႈၼႆႉ ႁဵတ်းၵၢၼ်ႁဝ်း ဢၼ်ဝႃႈၼၼ်ႉၵေႃႈ ႁဝ်းသမ်ႉလူဝ်ႇမီးလၢႆးၵိၼ်မၼ်း ဝႃႈၼႆ တေလႆႈၵေႃႈ ၵိၼ်ၵႂႃႇၸရိူဝ်ႈၸရႃႇတႄႉ ဢမ်ႇလႆႈ ၸွင်ႇတေလႆႈ။ တွမ်လိူဝ်သေသင်ႇၶႃႇယၢၼ်း ၶဝ်ၸဝ်ႈ ပေႃးဝႃႈတေၵိၼ်ၶဝ်ႈယဝ်ႉၼႆ ၶဝ်ၸဝ်ႈမႃးၼင်ႈႁေ ဢုမ်ႈတင်းသပိတ်ႈပၢတ်ႇၶဝ်ၸဝ်ႈၼၼ်ႉၼႆ ၶဝ်ၸဝ်ႈသတိႁေ ၶုၵ်းၶူၼ်ႉဝူၼ်ႉ ပိတ်ႉၸဝဵၵ်ႉၶၼႃႇၼၼ်ႉ ပတိသင်ႇၶႃႇယေႃး ၼိတေႃး ပိၼ်ႇတပႃႇတံ ပတိသေဝႃႇဝိ ၼေဝ တဝႃႇယ ၼ မၼ်ႇတႃႇယ ၼ မၼ်ႇတၼႃႇယ ၼ ဝိပုတၼႃႇယ ယႃႇဝတေဝ ဢိမသ်သ ၵႃႇယသ ထိတိယ ယႃႇပၼႃႇယ ဝိႁိင်ႇသု ပရတိယ ဗြဟ္မၸရိယႃႇၼုၵ်ႉၵႁႃႇယ ဢိတိ ပုတၼိသ ဝေႇတၼံ ပတိႁိင်ႇၶႃႇမိ ၼဝိသ ဝေႇတၼံ ၼ ဝတိသႃႇမိ ယတသ မေ ၽဝိသ်သတိ ဢၼဝိသတႃႇ ၸ ၽႃႇသု ဝိႁႃႇရေႃးၸ ၼႆ ၶဝ်ၸဝ်ႈၶုၵ်းၶူၼ်ႉၸိူင်ႉၼႆ ႁဵတ်းၸင်ႇၵိၼ်ၼႆ။ ပေႃးပဵၼ်လၢတ်ႈၽၢႆႇတႆးၼႆၵေႃႈ ဢေႃႈ ၸႃႇၶဝ်ႈသွမ်းသုင်းၸွမ်းၼႆၵႂႃႇ ပုၼ်ႈတႃႇႁဵတ်းသိူဝ်းၵိူဝ်းယဝ်ႉယွၵ်ႇၵၼ် လွင်ႈဢၼ်မၢၼ်ႇယႂ်ႇ သႂ်ႇၶႂ်ႈႁၢင်ႈလဝ်းႁဝ်းသုင်း ဢမ်ႇၸႂ်ႈပုၼ်ႈႁႂ်ႈၶၼ်ႇထႃႇယူႇၵႂႃႇၼိမ်ယဵၼ် ဢၼ်ပဵၼ်ထၢတ်ႈတြႃးသီႇပႃး ၽဵင်ႇၵၼ် လွင်ႈဢၼ်တေႃႉတႄႉ ၵႅတ်ႇႁႄႉႁိူဝ်ႈမွႆႈ ပုၼ်ႈၸွႆႈသႃႇသၼႃႇ ပုၼ်ႈတႃႇယုၵ်ႉယွင်ႈ ၵျၢင်ႉလွင်ႈတၢင်းသွင် ၸႂ်ထွင်ထတ်းထိၼ် ၸင်ႇၵိၼ်သုင်းတီႈၶႃႈယဝ်ႉၼႆ ၶဝ်ၸဝ်ႈဝႃႈၸိူင်ႉၼႆ ၸင်ႇတေၵိၼ်ၼႆ။ ၼႆႉႁွင်ႉဝႃႈႁင်ၼႆ ႁွင်ႉဝႃႈ ၶုၵ်းၶူၼ်ႉဝူၼ်ႉၶွပ်ႈ ပိတ်ႉၸဝဵၵ်ႉၶၼႃႇ သႂ်ႇၸႂ်ၸိူင်ႉၼႆလႄႈၵိၼ်ၼႆ။ ဢၼ်ႁဝ်းမႃးၵိၼ်ၶဝ်ႈသွမ်း ဢၼ်ပိူၼ်ႈလူႇတၢၼ်းၼႆႉ ပုၼ်ႈတႃႇႁဵတ်းသိူဝ်းၵိူဝ်းယဝ်ႉယွၵ်ႇၵၼ်ၵေႃႈ ဢမ်ႇၸႂ်ႈဝႃႈ တႃႇတေမီးဢဵၼ်မီးႁႅင်းတႄႉတႄႉဝႃႈဝႃႈႁေ မိူၼ်ၼင်ႇၵူၼ်းၵၼ်ႉ ပေႃႉပူၺ်းၵၼ်ၸိူဝ်းၼၼ်ႉၵေႃႈ ဢမ်ႇၸႂ်ႈၼႆ။ တႃႇတေၶႂ်ႈႁၢင်ႈလီႁၢင်ႈလဝ်းႁဝ်းၵိၼ်ၵေႃႈ ဢမ်ႇၸႂ်ႈ။ ပုၼ်ႈတႃႇႁင် ႁဝ်းၸင်ႇမႃးၵိၼ်ၶဝ်ႈၼႆႉၼႆ ပုၼ်ႈတႃႇတေႁႂ်ႈ ယေႃးၵႃႇဝေႇတၼႃႇ ဢၼ်တွင်ႉမႆႈသႆႈလိူတ်ႇၼၼ်ႉႁၢႆ ႁႂ်ႈပေႃးမီးႁႅင်းႁဵတ်းလႆႈၵၢၼ် ပရိယတ်ႉပတိပတ်ႉသွင်ဢၼ်ၼႆႉ ႁႂ်ႈၸင်ႇတေၵိၼ်ၼႆ တေလႆႈၶုၵ်းၶူၼ်ႉၸိူင်ႉၼႆႁႂ်ႈၵိၼ်။ ပေႃးဝႃႈ ၶုၵ်းၶူၼ်ႉဝူၼ်ႉၶွပ်ႈ ပိတ်ႉၸဝဵၵ်ႉၶၼႃႇ ၸိူင်ႉၼႆႁႂ်ႈလႆႈၵိၼ် ပေႃးၼႆၸိုင် မၼ်းမိူၼ်သင်ၼႆ မိူၼ်ၼင်ႇ ႁဝ်းၵိၼ်ၶဝ်ႈပိူၼ်ႈယဝ်ႉၵေႃႈ ႁဝ်းၶႄႇၵႃႈမၼ်းၵမ်းလဵဝ်ဢႃႈ ၼႃႇ။ ႁဝ်းၵႂႃႇၵိၼ်ၶဝ်ႈ တီႈၼႂ်းသႅင်ႇပိူၼ်ႈဢေႃႈၼႃႇ ပေႃးႁဝ်းဢမ်ႇၶႄႇၵႃႈမၼ်းၵမ်းလဵဝ်ၼႆ ၸွင်ႇႁဝ်းတေထုၵ်ႇၼီႈ ဢမ်ႇထုၵ်ႇၼီႈ။ ထုၵ်ႇၼီႈ။ ပေႃးဝႃႈႁဝ်းၶႄႇၵႃႈမၼ်းၵမ်းလဵဝ် ပၼ်ငိုၼ်းၸွမ်းၵမ်းလဵဝ်ၼႆ ၸွင်ႇႁဝ်းထုၵ်ႇၼီႈပိူၼ်ႈ။ ဢမ်ႇထုၵ်ႇ။ ပေႃးဝႃႈႁဝ်းၶုၵ်းၶူၼ်ႉဝူၼ်ႉၶွပ်ႈႁႂ်ႈလႆႈၵိၼ် ပေႃးၼႆၸိုင်ၼႆ မိူၼ်တင်းဝႃႈႁဝ်းၸၢႆႇၼီႈႁဝ်းပႅတ်ႈၵမ်းလဵဝ် တႅၼ်းငိုၼ်းၶႄႇၼီႈပႅတ်ႈၵမ်းလဵဝ်ၼႆ ဢမ်ႇထုၵ်ႇၼီႈၽႂ် ဝႃႈၼႆ။ ၵွပ်ႈပိူဝ်ႈၸိူင်ႉၼႆ သင်ႇၶႃႇယၢၼ်းၶဝ်ၸဝ်ႈ သုင်းသွမ်း ဢၼ်ဝႃႈၼၼ်ႉ လႆႈၶုၵ်းၶူၼ်ႉ ပိတ်ႉၸဝဵၵ်ႉၶၼႃႇ ႁႂ်ႈလႆႈၵိၼ်ၼႆ မိူၼ်တင်းဝႃႈ တႅၼ်းၼီႈၵမ်းလဵဝ် ဢမ်ႇထုၵ်ႇၼီႈထုၵ်ႇၶွတ်ႇၽႂ် ဝႃႈ။ ၵွပ်ႈပိူဝ်ႈၸိူင်ႉၼႆ ယေႃးၵီႇႁဝ်းၶဝ် မိူဝ်ႈၸမ်တေၵိၼ်ၶဝ်ႈၼၼ်ႉၼႆၵေႃႈ သြႃႇၸဝ်ႈၶဝ် ၸွင်ႇသွၼ်ဝႃႈ ႁိုဝ် ဢေႃးၸႃႇၶဝ်ႈသွမ်း သုင်းၸွမ်းၼႆၵႂႃႇၼႆ ၸွင်ႇသွၼ်ဝႃႈ ဢမ်ႇသွၼ်ဝႃႈ။ ၼႆႉမၼ်းပွင်ႇဝႃႈႁင် ၼႆပွင်ႇဝႃႈ ႁဝ်းတႅၼ်းၼီႈၵူၼ်းဢၼ်လဵင်ႉၶဝ်ႈၼၼ်ႉၵမ်းလဵဝ် ဝႃႈၼႆၼေႃႈ။ ၵမ်းၼႆႉ မၢႆသွင်ၼႆႉသမ်ႉ ဢၼ်ၵိၼ်ၶဝ်ႈပိူၼ်ႈၼႆႉ ၵိၼ်ၸရိူဝ်ႈၸရႃႇၼႆႉ တိုၼ်းဢမ်ႇလႆႈၼေႃႈ။ ပေႃးဝႃႈၵိၼ်ၸရိူဝ်ႈၸရႃႇ ဢမ်ႇၶုၵ်းၶူၼ်ႉႁႂ်ႈၵိၼ် ပေႃးၼႆၸိုင် မၼ်းၸၢင်ႈမိူၼ်ၼင်ႇ သၢႆးယဵတ်ႈသႆႈႁႂ်ႈၼၵ်းတွင်ႉႁဝ်း ထုၵ်ႇၼီႈထုၵ်ႇၶွတ်ႇပိူၼ်ႈၼႆ။ ယႃႇပေႁႂ်ႈမၼ်းလႆႈပဵၼ်ၼၼ်ၼၼ်ႉ ၽြႃးပဵၼ်ၸဝ်ႈၵေႃႈသွၼ်ဝႆႉ။ ဢၼ်ႁဝ်းၵိၼ်ၶဝ်ႈသွမ်းၽၵ်းသွမ်းပိူၼ်ႈၼႆၼႆႉ ႁဝ်းတေလႆႈၶႄႇၵမ်းလဵဝ်ႁႂ်ႈၵိၼ်ၼႆႉ ပဵၼ်မဵဝ်းၼိုင်ႈ၊ ၶုၵ်းၶူၼ်ႉဝူၼ်ႉၶွပ်ႈ ပိတ်ႉၸဝဵၵ်ႉၶၼႃႇႁႂ်ႈၵိၼ်ၼႆႉ ပဵၼ်မဵဝ်းၼိုင်ႈ။ သမ်ႉထႅင်ႈပိူင်ၼႆႉၼႆႉသမ်ႉ တေလႆႈႁဵတ်းႁိုဝ်ၼႆ တေလႆႈသူင်ႇမဵတ်ႉတႃႇႁႂ်ႈၵိၼ် ဝႃႈတေလႆႈႁဵတ်းႁိုဝ်ၵိၼ်ၵေႃႈ သူင်ႇမဵတ်ႉတႃႇႁႂ်ႈၵိၼ်ၼႆ။ မိူၼ်ၼင်ႇယေႃးၵီႇႁဝ်းၶဝ် ၸမ်တေၵိၼ်ၶဝ်ႈသွမ်းၼႆ ႁဝ်းၵေႃႈသူင်ႇမဵတ်ႉတႃႇၼႃႇ၊ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ် မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ် သတ်ႉတဝႃႇတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်၊ ၸဝ်ႈတႃႇၼတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်၊ ဝေႇယႃႇဝိတ်ႉသတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်ၼႆ ၸိူဝ်းသူၵေႃႈ ႁဝ်းႁႃး ၸွင်ႇသူင်ႇမဵတ်ႉတႃႇႁႂ်ႈၵိၼ်။ ပေႃးဝႃႈသူင်ႇမဵတ်ႉတႃႇႁႂ်ႈၵိၼ်ၼႆ သမ်ႉမိူၼ်ႁိုဝ်ၼႆ မိူၼ်ၼင်ႇဝႃႈ ႁဝ်းပဵၼ်ၸဝ်ႈသႅင်ႇမၼ်း ႁႂ်ႈႁဝ်းၶိုၼ်းၵိၼ်ၶဝ်ႈႁဝ်း ဝႃႈၼႆ။ ပေႃးႁဝ်းပဵၼ်ၸဝ်ႈသႅင်ႇမၼ်း ႁဝ်းၽုၺ်ႇဝႆႉ သႅင်ႇၶဝ်ႈဢၼ်ၼိုင်ႈၼႆ ႁဝ်းဢမ်ႇတၵ်းလူဝ်ႇၶိုၼ်းသိုဝ်ႉၵိၼ်ၼေႃႈ၊ ႁဝ်းၶႂ်ႈဢဝ်ၵိၼ်သင်ၵေႃႈ ႁဝ်းဢဝ်ၵိၼ်လႆႈ၊ ၸွင်ႇလႆႈဢမ်ႇလႆႈ။ လႆႈ။ ၸွင်ႇႁဝ်းထုၵ်ႇၼီႈသႅင်ႇႁဝ်း၊ ၶွင်ႁဝ်းပဵၼ်ၸဝ်ႈၶွင်မၼ်း။ ပေႃးဝႃႈသူင်ႇမဵတ်ႉတႃႇၼႆႁႂ်ႈၵိၼ် ပေႃးၼႆၸိုင် ဢၼ်ၼႆႉတႄႉ ဢမ်ႇမၢတ်ႇၼီႈ ဢမ်ႇမၢတ်ႇၶွတ်ႇၽႂ်၊ ပဵၼ်ၶွင်ၸဝ်ႈၵဝ်ႇ ၸဝ်ႈၵဝ်ႇၶိုၼ်းၵိၼ်မိူၼ်ၼၼ် ၵိၼ်လႆႈယူႇၼႆ ၽြႃးပဵၼ်ၸဝ်ႈသင်ႇသွၼ်ဢွၼ်လီဝႆႉၸိူင်ႉၼႆ။ ၶၢဝ်းယၢမ်းသူင်ႇမဵတ်ႉတႃႇဢၼ်ဝႃႈၼၼ်ႉ ၸိုဝ်ႈလႄႈဝႃႈ ယၢမ်းသူင်ႇမဵတ်ႉတႃႇဢၼ်ဝႃႈၼၼ်ႉတႄႉ ၸိုဝ်ႈလႄႈဝႃႈ တေလႆႈသူင်ႇဝၼ်းဝၼ်းၶိုၼ်းၶိုၼ်းၵေႃႈ ၽြႃးပဵၼ်ၸဝ်ႈဝႃႈ တီႈဢေႇသုတ်းမၼ်းၼႆႉ ၶၢဝ်းယၢမ်းသူင်ႇမဵတ်ႉတႃႇၼႆႉ တေလႆႈသူင်ႇမွၵ်ႈၵႃႈႁိုဝ်ၵေႃႈ မၼ်းၵိၼ်ၶဝ်ႈပိူၼ်ႈလႆႈ ဝႃႈၼၼ်ၼႆ။ ၸူဝ်ႈၵႃႈ သုတ်ႇမွၵ်ႇၼိုင်ႈၼူမ် ဝႃႈၼႆ။ သုတ်ႇမွၵ်ႇလၢႆၼူမ်ၵေႃႈ ၸွင်ႇမၼ်းႁိုင်၊ ဢမ်ႇႁိုင်လူင်။ ႁဝ်းဢဝ်မွၵ်ႇမႃး ႁဝ်းမႃးသုတ်ႇတူၺ်းႁေ ပေႃးထူၺ်ႈၸႂ်ၶဝ်ႈၵမ်းယဝ်ႉၵေႃႈ ႁဝ်းပေႃးဢဝ်မွၵ်ႇၼၼ်ႉ ၶိုၼ်းယၢၼ်ၶိုၼ်းဢဝ်ၼႆ သုတ်ႇမွၵ်ႇၼိုင်ႈၼူမ်ဢႃႈ။ ၼၼ်ၵေႃႈ ၸူဝ်ႈၵႃႈ ႁွတ်ႈၼမ်ႉၼူမ်းဝူဝ်း ႁွတ်ႈၼႆၵေႃႈ ၶၢဝ်းယၢမ်းမၼ်းဢမ်ႇႁိုင်သင်။ ၼမ်ႉၼူမ်းဝူဝ်း ဢၼ်ၵလႃးၶဝ်ႁွတ်ႈၼၼ်ႉ တီႈၼူမ်းဝူဝ်းၼႆႉ တၢင်းယၢဝ်းမၼ်းၵေႃႈ မၼ်းတေယၢဝ်းမွၵ်ႈ ၼိဝ်ႉၸီႉၼိုင်ႈ ၼိုင်ႈႁၵ်းၼႆ သွင်ႁၵ်းၶႃႈၼႆၵေႃႈ ၵလႃးၶဝ်ႁွတ်ႈၼမ်ႉၼူမ်းဝူဝ်းၼႆႉ ၶဝ်ႁွတ်ႈမႃးၸိူင်ႉၼႆၵေႃႈ ၸူဝ်ႈၼိုင်ႈႁွတ်ႈဢွၼ်ႇၸိူင်ႉၼႆ ၼမ်ႉၼူမ်းလၼ်ႇၸိတ်းဢွၵ်ႇမႃးၸိူင်ႉၼၼ်။ ၸူဝ်ႈၵႃႈၼမ်ႉၼူမ်းဝူဝ်းၼိုင်ႈႁွတ်ႈၼႆ ၶၢဝ်းယၢမ်းဢွၼ်တၢင်းၼႆႉၵူၺ်း ပေႃးဝႃႈ သူင်ႇမဵတ်ႉတႃႇႁေၵိၼ် ပေႃးဝႃႈၼႆၸိုင် ဢၼ်ၼႆႉ မိူၼ်တင်းဝႃႈ ႁဝ်းၶိုၼ်းၵိၼ် ႁဝ်းပဵၼ်ၸဝ်ႈၶွင်မၼ်းၼႆၵိၼ်လႄႈ ၼႆႉ ဢမ်ႇမၢတ်ႇၼီႈ ဢမ်ႇမၢတ်ႇၶွတ်ႇၽႂ်ၼႆ။ ၼႆႉပဵၼ်လၢႆးၵိၼ်မၢႆသွင်။ မၢႆၼိုင်ႈၼႆႉ လူဝ်ႇပိတ်ႉသဝၵ်ႉၵၼႃႇ ၶုၵ်းၶူၼ်ႉဝူၼ်ႉၶဝ်ႈပႆၵိၼ်။ မၢႆသွင်ၼႆႉ လူဝ်ႇလႆႈသူင်ႇမဵတ်ႉတႃႇႁေၵိၼ်။ ၵမ်းၼႆႉ မၢႆသၢမ်ၼႆႉၼႆႉ သမ်ႉတေလႆႈႁဵတ်းႁိုဝ်ၵိၼ်ၼႆ ၽြႃးပဵၼ်ၸဝ်ႈသင်ႇသွၼ်ဢွၼ်လီဝႆႉဝႃႈ ရႁၢၼ်းၶဝ်ၸဝ်ႈထၢမ်ၽြႃးပဵၼ်ၸဝ်ႈ ၸဝ်ႈတီႈၶႃႈၼႆဝႃႈ ဢၼ်ႁဝ်းၶႃႈၵိၼ်တၢင်းၵိၼ်ၼႆႉ ႁႂ်ႈပေႃးဢမ်ႇမီးတၢင်းၽိတ်းၼၼ်ႉ ႁဝ်းၶႃႈတေလႆႈႁဵတ်းႁိုဝ်ၵိၼ်ၶႃႈၼႆ ၽြႃးပဵၼ်ၸဝ်ႈထၢမ်ရႁၢၼ်းၶဝ်။ ရႁၢၼ်းၶဝ်ဝႃႈ ၽြႃးပဵၼ်ၸဝ်ႈဝႃႈ ရႁၢၼ်းၶဝ်ဢိူဝ်ႈဝႃႈ ဢၼ်ႁဝ်းၵိၼ်ၶဝ်ႈပိူၼ်ႈၼၼ်ႉၼႆ ယႃႇပေမီးၸႂ်တၼ်ႁႃႇလေႃးၽႁေၵိၼ် ဝႃႈၼႆ။ ယႃႇပေမီးၸႂ်ႁင်ၵေႃႈ ၸႂ်တၼ်ႁႃႇလေႃးၽၼႆႉ ယႃႇပေမီး တေလႆႈႁဵတ်းၼၼ်ႁေၵိၼ်ဢိူဝ်ႈၼႆ။ ၸဝ်ႈတီႈၶႃႈ ၶႅၼ်းတေႃႈ တႅၵ်ႈၼႄတီႈတႅၵ်ႈမၼ်းဢိတ်းၼိုင်ႈၶႃႈ ႁႂ်ႈႁဝ်းၶႃႈပေႃးပွင်ႇၸႂ်ၼၼ်ႉၼႆ။ ၽြႃးပဵၼ်ၸဝ်ႈၵေႃႈ ၸင်ႇတႅၵ်ႈၼႄတီႈတႅၵ်ႈမၼ်းဢၼ်ၼိုင်ႈ တႅၵ်ႈၼႄတီႈတႅၵ်ႈတူဝ်ယၢင်ႇမၼ်း မိူၼ်ၼင်ႇႁိုဝ်ၼႆ သွင်ၵေႃႉပူႇယႃႈၽူဝ်မေး ပၢႆးဢၼ်ပဵၼ်ၽေး ၵႃႇလ ၸၢင်ႈဢဝ်ၵူၼ်းတၢႆၼၼ်ႉၶႃႈ သွင်ၵေႃႉပၢႆးမႃး လႆႈၶၢမ်ႈႁၢတ်ႇသၢႆးလူင်ဝႃႈ လႆႈၶၢမ်ႈႁၢတ်ႇသၢႆးလူင်ႁေ မႃးၼႂ်းၶၢဝ်းတၢင်းၵၼ်ႇတႃႇရ ႁၢတ်ႇသၢႆးလူင်ၼၼ်ႉ မႃးၼႆၵေႃႈ သမ်ႉမီးတူၼ်ႈမႆႉတူၼ်ႈတွၵ်ႇ မွၵ်ႇမၢၵ်ႇႁၢၵ်ႈႁူဝ်သင် ပဵၼ်သၢႆးႁဵင်းလူင်ၼႆႉ သမ်ႉတူၺ်းပေႃးသုတ်းၽွမ်ႉတႃ သမ်ႉတေလႆႈၶၢမ်ႈၵႂႃႇ ၸူဝ်ႈၵႃႈၼိုင်ႈဝူင်ႈၼိုင်ႈပၢတ်ႈၼႆႉ ၸင်ႇတေသုတ်းလႆႈၼႆ ၶႃၵေႃႈဢဝ်တၢင်းၵိၼ်တၢင်းယႅမ်ႉၶႃ ၶၢမ်ႈႁၢတ်ႇသၢႆးမႃး။ ပေႃးဝႃႈၶၢမ်ႈမႃး ၶၢမ်ႈမႃး ၶၢမ်ႈမႃးၼႆၵေႃႈ ႁိုင်မႃး ႁိုင်မႃးၵေႃႈ လႅတ်ႇၵေႃႈမႆႈႁေ ၶႃသမ်ႉမီးဝႆႉ လုၵ်ႈဢွၼ်ႇလႅင်ၵေႃႉၼိုင်ႈဝႃႈ သမ်ႉတိုၵ်ႉၵိူတ်ႇမႃးမႂ်ႇမႂ်ႇၼႆၼေႃႈ။ သမ်ႉဢဝ်ပႃးလုၵ်ႈဢွၼ်ႇလႅင်ၶႃၼႆႉႁေမႃး ၶၢမ်ႈမႃးၼႂ်းႁၢတ်ႇသၢႆး လႅတ်ႇၵေႃႈမႆႈႁေ ဢိုပ်းၼမ်ႉဢိုပ်းၶဝ်ႈႁေ မႃးလၢႆဝၼ်းလၢႆဝၼ်း တၢင်းၵိၼ်တၢင်းယႅမ်ႉၶဝ်ၵေႃႈမူတ်းပိတ်းၵႂႃႇ ၶဝ်ႈၼမ်ႉၵေႃႈ တေႃႇတႄႉၵိုတ်းယူႇ ဢိတ်းဢိတ်းဢွတ်းဢွတ်းၵူၺ်းၼႆ။ ၽိူဝ်ႇမႃးမႃးၼႆ တၢင်းၵိၼ်ၶဝ်ၼၼ်ႉ သမ်ႉဢဝ်မူတ်းပႅတ်ႈယဝ်ႉၼႆၵေႃႈ ၵေႃႉပဵၼ်လုၵ်ႈဢွၼ်ႇလႅင်ၶဝ်ၼႆႉ သမ်ႉတၢႆပႅတ်ႈဝႃႈ။ ပေႃးဝႃႈလုၵ်ႈဢွၼ်ႇၶႃၼႆႉ တၢႆပႅတ်ႈယဝ်ႉၼႆၵေႃႈ ၶႃၵေႃႈဢမ်ႇၸၢင်ႈႁဵတ်းႁိုဝ် တႃႇႁႃသွင်ၵေႃႉၽူဝ်မေး တေလႆႈၶၢမ်ႈပူၼ်ႉႁၢတ်ႇသၢႆးလူင်ၼႆႉၼႆ ပေႃးဢမ်ႇမီးတၢင်းၵိၼ်ၼႆၵေႃႈ ႁႃသွင်ၵေႃႉပူႇယႃႈၼႆႉ မၼ်းသိုပ်ႇၶၢမ်ႈၵႂႃႇလႆႈထႅင်ႈယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ် တၢင်းၵိၼ်ႁႃၵေႃႈဢမ်ႇမီးယဝ်ႉ တေႃႈလဵဝ်ၼႆႉ ဢၼ်ပဵၼ်လုၵ်ႈႁႃၼႆႉၵေႃႈ သမ်ႉတၢႆယဝ်ႉဝႃႈ။ ၶႃဢဝ်တၢႆတႄႉၵေႃႈဢမ်ႇၸႂ်ႈ လုၵ်ႈဢွၼ်ႇၶႃၼႆႉ မၼ်းဢမ်ႇၶၢမ်ႇလႆႈတၢမ်ႇမႆႈ ဢမ်ႇၶၢမ်ႇလႆႈတၢမ်ႇဢိုပ်းႁေလႄႈ လုၵ်ႈဢွၼ်ႇၼႆႉၵေႃႈ ၸႂ်မၼ်းၼုမ်ႇၵေႃႈ မၼ်းၵေႃႈတၢႆၵႂႃႇ။ ႁႃၵေႃႈဢမ်ႇၸၢင်ႈႁဵတ်းႁိုဝ်ၼႆ ပေႃးၼႆၵေႃႈ တႃႇတေၶၢမ်ႈလႆႈႁၢတ်ႇသၢႆးထႅင်ႈ မွၵ်ႈသွင်သၢမ်ဝၼ်းၼၼ်ႉၼႆ ႁႃၵေႃႈတိုၵ်ႉဢဝ် ပဵၼ်မူတိုၵ်ႉၽႃ မႃတိုၵ်ႉႁူဝ်ႉ ဢမ်ႇၸၢင်ႈႁဵတ်းႁိုဝ်ၵေႃႈ ၶႃလႆႈၶိုၼ်းႁဵတ်းႁိုဝ်ဝႃႈ လႆႈၶိုၼ်းယႃႉလုၵ်ႈဢွၼ်ႇၶႃၼၼ်ႉၼႆ ႁိုဝ်ဢဝ်ၼိူဝ်ႉလုၵ်ႈဢွၼ်ႇၶႃ တၢၵ်ႇႁႅင်ႈႁဵတ်းယွင်း ႁဵတ်းယွင်းဝႆႉဝႃႈၼႆ။ တၢၵ်ႇႁႅင်ႈႁဵတ်းယွင်း ႁဵတ်းယွင်း သႂ်ႇၵႂႃႇၶၢဝ်းတၢင်းႁေ တၢၵ်ႇႁႅင်ႈႁေၵႂႃႇ။ ပေႃးဝႃႈတွင်ႉမႆႈၶဝ်ႈမႃးၼႆ တႃႇတေၵိၼ်ၶဝ်ႈၵေႃႈ ဢမ်ႇၵိုတ်းသေမဵတ်ႉ ထူဝ်ႇၵေႃႈ ဢမ်ႇၵိုတ်းသေဢိတ်း တၢင်းၵိၼ်တၢင်းယႅမ်ႉၵေႃႈ ဢမ်ႇမီးသင်ၼႆ ၵူၺ်းမီးၼိူဝ်ႉယွင်းႁႅင်ႈလုၵ်ႈဢွၼ်ႇၶႃၼၼ်ႉၵူၺ်း ဝႃႈၼႆ။ ပေႃးပဵၼ်ၼၼ်မႃး ၶႃသွင်ၵေႃႉၽူဝ်မေး မႃးၼင်ႈတေႃႇၼႃႈၵၼ်ႁေ ၵိၼ်ၼိူဝ်ႉယွင်းႁႅင်ႈၼၼ်ႉၼႆ ၶိုၼ်းမႃးၵိၼ်ၼိူဝ်ႉလုၵ်ႈၶႃ ၵမ်းလႂ်ၵမ်းလႂ်ၵေႃႈ ၶႃၵုမ်ႇၶုၵ်းၸႂ်လႆႈ လုၵ်ႈၸၢႆးဢွၼ်ႇၶႃၼၼ်ႉၼႆ ႁႆႈႁေၵိၼ် ဝႃႈၼႆ။ ဢၼ်ၶႃသွင်ၵေႃႉၽူဝ်မေး ႁႆႈႁေၵိၼ်ၼိူဝ်ႉလုၵ်ႈၸၢႆးၶႃၼၼ်ႉၼႆ ၼႂ်းၸႂ်ၶႃ ၸွင်ႇၶႃဝႃႈ မိူၼ်ၸိူင်ႉၵူၼ်းၵိၼ်ၼိူဝ်ႉယွင်းႁႅင်ႈၶႅမ်ႉၶႅမ်ႉၼႆ ဢလူဝ်ႇဝၢၼ်ၼႃႇႁေ ႁႆႈယဝ်ႉႁႆႈထႅင်ႈ ၸွင်ႇၶႃဝႃႈၼႆ။ ၽြႃးပဵၼ်ၸဝ်ႈ ၸွင်ႇဝႃႈ ၸႂ်ၶႃသွင်ၵေႃႉၼၼ်ႉ ၸွင်ႇတေမီးႁိုဝ် ၸႂ်တၼ်ႇႁႃႇလေႃးၽၼႆ။ ၽြႃးပဵၼ်ၸဝ်ႈ ၸွင်ႇတေမီး မီး ဢမ်ႇၸၢင်ႈႁဵတ်းႁိုဝ်လႄႈ ၵိၼ်ၵူၺ်းဝႃႈ။ ၼႆႉပဵၼ်ပုၼ်ႈတႃႇလဵင်ႉသၢႆၸႂ်ႁဝ်း ႁႂ်ႈပေႃးၵႂႃႇပူၼ်ႉလႆႈၵုၼ်ႁၢတ်ႇသၢႆးလူင်ၼႆႉလႄႈ ႁဝ်းၸင်ႇတေၵိၼ်ၵူၺ်းၼႆ ဝႆႉၸႂ်ၸိူင်ႉၼႆႁေၵိၼ်ဝႃႈ။ ၼႂ်းၸႂ်ၶႃၼၼ်ႉ ဢမ်ႇဝႃႈ ဢလူဝ်ႇ ၼိူဝ်ႉယွင်းႁႅင်ႈၼႆႉ ဝၢၼ်ၼႃႇဢေႈ ႁႂ်ႈၵဝ်လႆႈၵိၼ်ၼမ်ၼမ် ၵဝ်တေယႅမ်ႉၽႂ်းၽႂ်း ဢိုၼ်ၽႂ်းၽႂ်းၼႆ ၸွင်ႇၶႃဝႃႈ။ ဢမ်ႇဝႃႈ ဢိုၼ်ၵမ်းလႂ် ၶူပ်းၵမ်းလႂ်ၼႆၵေႃႈ ၵုမ်ႇပဵၼ်ၼမ်ႉတႃႁေ ဢမ်ႇမီးၸႂ်တၼ်ႇႁႃႇၼၼ်ႉၼႆ။ တေလႆႈဝႆႉၸႂ်ၸိူင်ႉၼႆ တေဢမ်ႇလႆႈမီးၸႂ်တၼ်ႇႁႃႇ ၸပ်းပႅၼ်းၼိူဝ်တၢင်းၵိၼ်ၼႆႉ ၼႆႉလူဝ်ႇလႆႈပွင်ႇၸႂ်။ ထႅင်ႈဢၼ်ၼိုင်ႈၼႆႉၵေႃႈ ႁဝ်းလူဝ်ႇလႆႈမီး ဢႃႇႁႃႇရီႇပတိၵုလသၺ်ႇၺႃႇဝႃႈၼေႃႈ။ ပေႃးႁဝ်းၵိၼ်ၵႂႃႇ တၢင်းၵိၼ်တၢင်းယႅမ်ႉၼႆႉ ႁဝ်းၵိၼ်ၼိူဝ်ၽိူၼ်ၼႆႉ ၶႂ်ႈၶႅမ်ႉတၢၼ်ႇႁိုဝ်ၶႅမ်ႉ ၶႂ်ႈၵျႃႉတၢၼ်ႇႁိုဝ်ၵျႃႉ ၶႂ်ႈဝၢၼ်တၢၼ်ႇႁိုဝ်ဝၢၼ် ၶႂ်ႈၵႃႈယႂ်ႇတၢၼ်ႇႁိုဝ်ၵႃႈယႂ်ႇ။ ပေႃးႁဝ်းယႅမ်ႉ ယႅမ်ႉ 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 ယႅမ်ႉႁေ ႁဝ်းဢိုၼ်ၶဝ်ႈၵႂႃႇ ပေႃးၵႂႃႇမီးၼႂ်းထူင်တွင်ႉၶဝ် ပေႃးၵႂႃႇမီးၼႂ်းၼဵင်ႈၶဝ်ႈႁဝ်းၼႆ ၽၵ်းလီၽၵ်းဝၢၼ်ၵေႃႈယဝ်ႉ ၸွင်ႇမၼ်းမိူၼ်ၵၼ်မူတ်းႁိုဝ်။ မိူၼ်ၵၼ်မူတ်းဢႃႈ။ ပေႃးဢမ်ႇယၢမ်ႈႁၼ်ၼႆၵေႃႈ ၸွင်ႇတေလၢတ်ႈၼႆ တေတႅၵ်ႈၵႂႃႇၼေႃႈ။ ပေႃးဝႃႈႁဝ်းၵိၼ် ၵိၼ်ၼႆ ႁဝ်းတေၵိၼ်သဵင်ႈမွၵ်ႈ 2 ဝၢၼ်ႇၼႆၵေႃႈ ႁဝ်းဢဝ်မႃးတမ်းဝႆႉ 2 ဝၢၼ်ႇ ႁဝ်းၵျိူၵ်ႈၽၵ်းသင် ႁဝ်းသႂ်ႇ ၵျိူၵ်ႈၽၵ်းၸူဝ်း ၽၵ်းႁၢင်ႈ ၽၵ်းသင် ႁဝ်းၼမ်ႉၽိတ်ႉမူ ႁဝ်းသႂ်ႇတိၵ်းတိၵ်း ၵိၼ် ၵိၼ် ယႅမ်ႉ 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 ပေႃးၸမ်တေဢိုၼ်ယဝ်ႉ ယႃႇပေၽူမ်ႈဢိုၼ် လပ်းတႃဝႆႉႁေၵမ်းၼေႃႈ။ လပ်းတႃႁေၵေႃႈ ဢဝ်ထူင်ၶွပ်ႇၶႅပ်ႉၼၼ်ႉမႃးၼႃႇ၊ ထူင်ၶွပ်ႇၶႅပ်ႉဢၼ်သႂ်ၼၼ်ႉၵႃႈ၊ ထူင်ၶွပ်ႇၶႅပ်ႉၼၼ်ႉ ပိူၼ်ႈဝႃႈ ထူင်ၸုတ်ႉၸုတ်ႉဢဵၵ်ႉၼႆဢႃႈ၊ ၸုတ်ႉၸုတ်ႉဢဵၵ်ႉၼႆဢႃႈ။ တၵႃႇမိူင်းၼၢႆးတႄႉ မၼ်းဝႃႈလႄႈ မၼ်းၵေႃႈသိုဝ်ႉထူင်ၸုတ်ႉၸုတ်ႉဢဵၵ်ႉ မၼ်းၵေႃႈဝႃႈၸိူင်ႉႁိုဝ်၊ မၼ်းၵေႃႈသိုဝ်ႉသမ်ႉတေပဵၼ်သႅင်သၢဝ်ၵႂႃႇ၊ မၼ်းၵေႃႈဝႃႈ မၼ်းဢဝ်ထူင်သႂ်ႇပၼ်ႁေလႃႇ၊ တေဢဝ်ထူင်ဢၼ်သႂ်ႇလႃႇလုင်းၼႆ ဢဝ်ထူင်ၸိတ်ႉၸိတ်ႉဢဵၵ်ႉ ဝႃႈၸိူင်ႉၼႆဝႃႈၼေႃႈ။ လုင်းပိူၼ်ႈဝႃႈ ၸိတ်ႉၸိတ်ႉဢဵၵ်ႉ ပိူၼ်ႈဝႃႈ ၸုတ်ႉၸုတ်ႉဢဵၵ်ႉၼႆ သဵင်ၵေႃႈမေႃၸုတ်ႉၸုတ်ႉ ထၢင်ႇသဵင်မေႃၸိတ်ႉၸိတ်ႉၼႆၵေႃႈလူၺ်ႈၼႆၼေႃႈ။ သႂ်ႇပၼ်ၼႂ်းထူင်ၸိတ်ႉၸိတ်ႉဢဵၵ်ႉလႄႈၼႆဝႃႈၼႆၼေႃႈ။ မၼ်းၶႂ်ႈယွၵ်ႇသၢဝ် ဢမ်ႇႁူႉလႄႈၼေႃႈ။ ဝႆႉၵွၼ်ႇ တၵႃႇမိူင်းၼၢႆးၼၼ်ႉတႄႉၵေႃႈ သႂ်ႇၼႂ်းထူင်ၸုတ်ႉၸုတ်ႉဢဵၵ်ႉၼၼ်ႉ သႂ်ႇၼႂ်းထူင်ၶွပ်ႇၶႅပ်ႉၼၼ်ႉ ႁဝ်းယႅမ်ႉယႅမ်ႉႁေ တၢၼ်ႇတေဢိုၼ်ဢဝ် ယႃႇပေၽူမ်ႈဢိုၼ်၊ ႁဝ်းၶၢႆးသႂ်ႇ ယႃႇပေၽူမ်ႈတူၺ်းၵွၼ်ႇ ဝႆႉဝႆႉတၢင်းလင်ႁဝ်းၼႆႉ။ ယဝ်ႉၵေႃႈ ႁဝ်းၵိၼ်တေသဵင်ႈမွၵ်ႈ 2 ဝၢၼ်ႇ ႁဝ်းၵိုင်ႇတၢၼ်ႇတေဢိမ်ႇယဝ်ႉၼႆၵေႃႈ ဢၼ်ႁဝ်းၵိၼ်ယဝ်ႉၼၼ်ႉ ႁဝ်းၵိၼ်ၼမ်ႉၽၵ်းၼႆၵေႃႈ ႁဝ်းတေသူတ်ႉ ယႃႇပေသူတ်ႉ ႁဝ်းၶိုၼ်းထုမ်ႇသႂ်ႇၼႂ်းၼၼ်ႉၼႆ ႁဝ်းၶိုၼ်းမႃးယုၵ်ႉတူၺ်းလႃႈၼၼ်ႉ ဢႃႇႁႃႇရီႇပတိၵုလသၺ်ႇၺႃႇၼႆႉ မၼ်းမိူၼ်ၸိူင်ႉၼၼ်ဢေႃႈၼႆႉၼေႃႈ။ ႁဝ်းၵိၼ်ဝၢၼ်တၢၼ်ႇႁိုဝ်ဝၢၼ် မၼ်းတၢၼ်ႇႁိုဝ်မၼ်း ၵႃႈၶၼ်ယႂ်ႇတၢၼ်ႇႁိုဝ်ယႂ်ႇ ပေႃးမၼ်းပဵၼ်ၸိူင်ႉၼၼ်မႃးၼႆ လူဝ်ႇႁႂ်ႈမၼ်းဢိမ်ႇတွင်ႉၵူၺ်းၼႆ ႁဝ်းလူဝ်ႇလႆႈပွင်ႇၸႂ်ၼႆၼေႃႈ။ ႁဝ်းလူဝ်ႇလႆႈပွင်ႇၸႂ် ပေႃးႁဝ်းဢမ်ႇပွင်ႇၸႂ်ၸိူင်ႉၼၼ် ဢလူဝ်း ၶဝ်ႈၽၵ်းပိူၼ်ႈလဵင်ႉၼႆႉ ဢမ်ႇဝၢၼ်သင် ၵိၼ် ပႆႇၵိၼ် ပေႃးၶႂ်ႈဢိမ်ႇ ဢဝ်ႁၼ်ဝၢၼ် ပေႃးၶႂ်ႈမိူဝ်ႇ တေဝႃႈၸိူင်ႉၼႆၼေႃႈ။ ယူႇယေႃးၵီႇႁဝ်းၶဝ် မႃးၶဝ်ႈၵၢၼ်တြႃးတီႈၵျွင်းပိတၵၢတ်ႈၼႆႉ ယူႇၶႄႇ ဝေႇယႃႇဝိတ်ႉၸႃႉၶဝ် ႁဵတ်းဢမ်ႇပေႃးဝၢၼ်ယူႇ။ ၸဝ်ႈႁဝ်းမႆႈၸႂ်ၵွပ်ႈဢၼ်ၼႆႉၵေႃႈၼႆႉ ၵူဝ်ဝေႇယႃႇဝိတ်ႉၸႃႉၶဝ် ႁဵတ်းၵူဝ်မၼ်းမိူၼ် ဢၼ်တၵႃႇၶဝ် ယၢမ်ႈၵိၼ်မႃးၵႃႈႁိူၼ်းၼၼ်ႉၵႂႃႇၼေႃႈ။ ၼႆႉႁမ်ႉတေၵိၼ်ၼႆၵေႃႈ တိုၵ်ႉလႆႈပႂ်ႉၵၼ်ယူႇၼႆၼေႃႈ။ ၶဝ်ႈပေႃးၵတ်း ၽၵ်းပေႃးလၢင်ႉၼႆ ႁင်းၶိုတ်းၸႂ်ဢိတ်းၼႆ ယူႇၶႄႇဝႃႈ လွမ်ၸုပ်ႇပၢၵ်ႇၸႅၵ်ႇၸႅၵ်ႇ ႁဵတ်းၸိူင်ႉမုၼ်ၸဝ်ႈၵူႈပွင် တႃႉၶႂ်ႈၵိၼ်ၶဝ်ႈၼႂ်းသႅင်ႇလႃႈ ၼႆ ယူႇဝႃႈၸိူင်ႉၼႆယူႇၼေႃႈ။ ၸွင်ႇၶႂ်ႈၵိၼ်ၶဝ်ႈၼႂ်းသႅင်ႇ။ ပေႃးၶႂ်ႈၵိၼ်ၶဝ်ႈၼႂ်းသႅင်ႇ ၸဝ်ႈတေလၢတ်ႈၼႄ ဢပုမ်ႇဢၼ်ၼၼ်ႉ မီးမုၼ်ၸဝ်ႈတေႃးထွၵ်ႈပၢင်ႇ မၼ်းၵေႃႈ ယၢမ်ႈယူႇၵႃႈႁိူၼ်းမႃး ယၢမ်ႈၵိၼ်ၶဝ်ႈဢုၼ်ႇၽၵ်းဢုၼ်ႇ မႄႈၸဝ်ႈႁိူၼ်းၶဝ်ႁုင်လဵင်ႉလူး။ ၽိူဝ်ႇမႃးယူႇတီႈၵျွင်းၼႆၵေႃႈ ၸဝ်ႈသၢင်ႇၶဝ်ၵႂႃႇတုင်းၵႅင်ႈမႃး ပိူၼ်ႈမႃးလူႇမႃးလွင်းဢႃႈ ပေႃးမႃးဝႆႉႁိုင်ၵေႃႈ ၶဝ်ႈၼႆႉၵေႃႈ မၼ်းပဵၼ်ၶဝ်ႈၵတ်းၽၵ်းၵတ်းပႅတ်ႈမူတ်းယဝ်ႉၼႃႇ။ ပဵၼ်ၶဝ်ႈၵတ်းၽၵ်းၵတ်းမူတ်းၼႆ မၼ်းၸဝ်ႈမႃးၼင်ႈၽိူၼ်သွမ်းႁေ တၢဝ်းၽၵ်းဢၼ်လႂ်ၵေႃႈ ၵတ်းလၢင်ႉငၢၼ်းငၢၼ်းၼႆ ၸုပ်ႇပၢၵ်ႇၼႆ ၸုပ်ႇပၢၵ်ႇၸႅၵ်ႇၸႅၵ်ႇ ၸၢင်ႈပွင်ႉဢႅပ်ႉဢႅပ်ႉ ဢၼ်ဝႃႈၼၼ်ႉၼႃႇၼေႃႈ။ ၸုပ်ႇပၢၵ်ႇၸႅၵ်ႇၸႅၵ်ႇ ၸၢင်ႈပွင်ႉဢႅပ်ႉဢႅပ်ႉၼႆ ၸုပ်ႇပၢၵ်ႇ တႃႉၶႂ်ႈၵိၼ်ၶဝ်ႈၼႂ်းသႅင်ႇလႃႈ ၼႆတိၵ်းတိၵ်းဝႃႈၼႆ။ မၼ်းၶႂ်ႈၵိၼ်ၶဝ်ႈၼႂ်းလႂ်ၵေႃႈ ၶႂ်ႈၵိၼ်ၶဝ်ႈၼႂ်းသႅင်ႇလႃႈ ၼႆတိၵ်းတိၵ်းဝႃႈ။ ၸဝ်ႈသြႃႇလူင်ၵေႃႈဝႃႈ ဢမ်ႇပဵၼ်သင် မိူဝ်ႈၽုၵ်ႈမႃး တေလဵင်ႉၶဝ်ႈ ၸဝ်ႈတေလႆႈၵိၼ်ၼႂ်းသႅင်ႇ ၼႆဝႃႈတီႈဝႃႈ။ မၼ်းၵေႃႈၸူမ်းလူင်ဝႆႉ မိူဝ်ႈၽုၵ်ႈမႃး တေလႆႈၵိၼ်ၶဝ်ႈၼႂ်းသႅင်ႇၼႆ ၼွၼ်းပေႃးဢမ်ႇၶႂ်ႈလပ်းတီႈပိူၼ်ႈၼႆၼေႃႈ။ ပေႃးဝႃႈ မိူဝ်ႈၽုၵ်ႈၵၢင်ဝၼ်းမႃးၼႆၵေႃႈ ၸမ်တေၵိၼ်သွမ်းမႃး ၸဝ်ႈသြႃႇၵေႃႈဝႃႈၼႃႇ ၸဝ်ႈသၢင်ႇၶဝ် ၵပ်ႉပီႇၶဝ် သူၶိုၼ်ႈၼိူဝ်ၵၢင်ႉမွင်းလူးၼႆၼေႃႈ။ ၶိုၼ်ႈၵႂႃႇၼၼ်ႉ မီးၵွင်မွင်းသႅင်ႇႁဝ်းၼိူဝ်ၼၼ်ႉ ဢဝ်သႅင်ႇမႃးႁႂ်ႈသွင်ၵၢႆၼႆၼေႃႈ။ ဢဝ်သႅင်ႇမႃးသွင်ၵၢႆၵေႃႈမႃး ဢတႃႇၵၢႆၼႆႉ သႂ်ႇၶဝ်ႈလၢႆလၢႆ ဢတႃႇၵၢႆႁႂ်ႈသႂ်ႇၽၵ်းလၢႆလၢႆ သႂ်ႇပၼ်ဝႃႈၼႆ တမ်းဝႆႉပၼ်တီႈၸဝ်ႈထဝ်ႈၼၼ်ႉၼႃႇၵေႃႈမႆႈ။ ၽိူဝ်ႇမၼ်းမႃး မႃးတူၺ်း မၼ်းၸိုဝ်ႈလၢႆး ၽႂ်ႁဵတ်းဢၼ်ၼႆႉ မၼ်းၸိုဝ်ႈလၢႆးမႃးၼႆ ၼႆၼေႃႈ။ ၸဝ်ႈသြႃႇလူင်ဝႃႈ ၸိုင်ဝႃႈ မႂ်းၶႂ်ႈၵိၼ်ၶဝ်ႈၼႂ်းသႅင်ႇ ၵိၼ်လႃႈ ၼႆၼေႃႈ။ ယေႃးၵီႇၶဝ်ၸိူဝ်းၼႆႉ ၸွင်ႇၶႂ်ႈၵိၼ်ၶဝ်ႈၼႂ်းသႅင်ႇ၊ ပေႃးၶႂ်ႈၵိၼ်မႃးလၢတ်ႈၸဝ်ႈႁဝ်း မိူဝ်ႈၽုၵ်ႈၸဝ်ႈတေႁႅၼ်းပၼ်။ ၼႆႉႁဝ်းၵိၼ်ၶဝ်ႈပိူၼ်ႈၼႆႉၼႃႇ၊ ၵိၼ်ၶဝ်ႈပိူၼ်ႈၼႆႉ ႁဝ်းသမ်ႉတေႁဵတ်းၵၢၼ်ၽႂ်၊ ႁဵတ်းၵၢၼ်ႁဝ်းၼႆႉ ၸင်ႇဝႃႈ ဢႃႇႁႃႇရီႇပတိၵုလသၺ်ႇၺႃႇၼႆႉ ႁဝ်းလူဝ်ႇလႆႈမီးသတိ ႁႂ်ႈၵိၼ်ပေႃးၶဝ်ႈၵႂႃႇၼႂ်းတွင်ႉႁဝ်းၼႆႉ မၼ်းမိူၼ်ၵၼ်ၵူၺ်း။ လူဝ်ႇလႆႈပဵၼ်ဢဵၼ်ႁႅင်းႁဝ်း၊ လူဝ်ႇလႆႈယႃပၼ်ယေႃးၵႃႇႁဝ်း ဢၼ်တွင်ႉမႆႈသႆႈလိူတ်ႇ ႁႂ်ႈမၼ်းပေႃးႁၢႆၼၼ်ႉၼႆႉ ႁဝ်းလူဝ်ႇလႆႈႁဵတ်းၼႆ ၶုၵ်းၶူၼ်ႉဝူၼ်ႉၶွပ်ႈၸိူင်ႉၼႆ ႁႂ်ႈၵိၼ်ဝႃႈ။ သမ်ႉထႅင်ႈပိူင်ၼိုင်ႈ လၢႆးၵိၼ်မၼ်းၼၼ်ႉ ႁဝ်းသမ်ႉတေလႆႈမီးသတိတြႃးႁႂ်ႈၵိၼ်ဝႃႈ၊ တေလႆႈဢဝ်သတိပထၢၼ်ႇတြႃးႁႂ်ႈၵိၼ်ၼႆႉ။ မိူဝ်ႈႁဝ်းဢဝ်ၵမ်းၶဝ်ႈမႃးသႂ်ႇၼႂ်းသူပ်းႁဝ်းၼႆၵေႃႈ ႁဝ်းၵေႃႈယႅမ်ႉယႅမ်ႉယႅမ်ႉၵႂႃႇၼႆၵေႃႈ ႁဝ်းၵေႃႈၶၢမ်ႇတူၺ်းဢရသႃႇမၼ်းယဝ်ႉၵေႃႈ ႁဝ်းဢိုၼ်ၵႂႃႇၵေႃႈ မၼ်းၵေႃႈႁၢႆၵႂႃႇ။ ယဝ်ႉၵေႃႈ ႁဝ်းၶိုၼ်းသႂ်ႇထႅင်ႈ မၼ်းၽဵတ်းမႃးၼႆၵေႃႈ ႁဝ်းႁူႉၽဵတ်း မၼ်းဝၢၼ်ၼႆၵေႃႈ ႁဝ်းႁူႉၸွမ်းဢၼ်ဝၢၼ်ၼႆ သတိတူၺ်းၸွမ်း တီႈဢၼ်မႃးပေႃႇတီႈဢရသႃႇ တီႈၼမ်ႉဝၢၼ်မႃးပေႃႇတီႈလိၼ်ႉႁဝ်းၼႆႉ ႁဝ်းၶူပ်းၵႂႃႇ ၶူပ်းၵႂႃႇၼႆၵေႃႈ ႁဝ်းၵေႃႈသတိၸွမ်းဢၼ်ၶူပ်းႁဝ်းၼၼ်ႉၼႆၵေႃႈ မၼ်းၵေႃႈပဵၼ် ၵႃႇယႃႇၼုပသ်သၼႃႇ သတိပထၢၼ်ႇပိူင်ၼိုင်ႈၼႆ။ ႁဝ်းႁဵတ်းၼႆၵိၼ် ပေႃးၼႆ ၵိၼ်ၵမ်းလႂ်ၵမ်းလႂ် ႁဝ်းယႅမ်ႉ ယႅမ်ႉ ယႅမ်ႉ ႁႂ်ႈဢိုၼ်ၵမ်းလႂ် ႁဝ်းမီးသတိတြႃး ႁႂ်ႈဢိုၼ်ၸွမ်း မၼ်းတူၵ်းၶဝ်ႈၵႂႃႇၼႂ်းၵူင်ၶေႃးႁဝ်းၼႆၵေႃႈ ၵပ်ႉလူင်းႁႂ်ႈၶဝ်ႈၵႂႃႇၼႆၵေႃႈ ႁဝ်းၵေႃႈသတိႁႂ်ႈတူၺ်းၸွမ်းၼႆၼႆႉ မၼ်းပွင်ႇဝႃႈ ႁဝ်းယၵ်ႉတြႃးႁႂ်ႈၵိၼ်ၼႆႉ ဢၼ်ႁဝ်းၵိၼ်ၶဝ်ႈၵိၼ်တၢင်းၵိၼ်ၼႆႉ ပေႃးဝႃႈႁဝ်းႁဵတ်းၼႆႁေ ယၵ်ႉတူၺ်းတြႃးႁေၵိၼ်ၼႆ ၶဝ်ႈႁဝ်းဢၼ်ၼႆႉ မီးၵႃႈၶၼ်သေပိူၼ်ႈယဝ်ႉ ဝႃႈၼႆ။ ၼႆႉပဵၼ်မိူၼ်ၼင်ႇဝႃႈ ၶဝ်ႈၶမ်းယဝ်ႉ ဝႃႈၼႆ။ မိူၼ်ၶဝ်ႈႁင်ၵေႃႈ ၶမ်းၼႆႉ ၸွင်ႇမီးၵႃႈၶၼ် မီးၵႃႈၶၼ် မီး ၼိုင်ႈၵႅမ်ႈ မိူဝ်ႈၼႆႉမီး 170,000 ၼေႃႈ ဝႃႈၼေႃႈ ၶၼ်ၼေႃႈ 200,000 ပၢႆဝႃႈ ႁၢင်ႈဝႃႈလူင်းမႃးဢိတ်းၼိုင်ႈၸႃႉႁႃႉ။ ၼႆႉပဵၼ်ၶဝ်ႈၶမ်းဢၼ်ၼႆႉၼႃႇ ပေႃးႁဝ်းၵိၼ်ၸိူင်ႉၼႆ ၵႃႈၶၼ်မၼ်းၼႆႉ တႅပ်းတတ်းဢမ်ႇလႆႈ ဝႃႈၼႆ။ မၼ်းတေၵႂႃႇပဵၼ်ဢဵၼ်ႁႅင်းတြႃးႁဝ်းဢႃႉ ႁဝ်းႁဵတ်းၵၢၼ်ဝိပသ်သၼႃႇတြႃးၼၼ်ႉ ႁဝ်းဢမ်ႇၽၢတ်ႇသတိတြႃး။ မိူဝ်ႈႁဝ်းၵိၼ်ၼႆၵေႃႈ ႁဝ်းဝႆႉသတိႁေ ယုၵ်ႉႁေ ႁဝ်းၵိၼ် ယႅမ်ႉ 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 ႁဝ်းဢိုၼ်ၵႂႃႇၼႆၵေႃႈ ႁဝ်းသတိႁေ တူၺ်းၸွမ်းၼႆႉ ၼႆႉပဵၼ်ၶဝ်ႈၶမ်းဢၼ်မီးၵႃႈၶၼ်ၸိူင်ႉၼႆၼႆႉ တေမႃးၵုမ်းပၼ်ဢဵၼ်ႁႅင်းတြႃးႁဝ်းၼႆႉ ၸင်ႇဝႃႈ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉၼႆႉ မၢႆၼိုင်ႈ ႁဝ်းၵိၼ်ၶဝ်ႈပိူၼ်ႈၼႆႉ ႁဝ်းႁဵတ်းၵၢၼ်ႁဝ်းၼၼ်ႉ ႁဝ်းလူဝ်ႇလႆႈၶုၵ်းၶူၼ်ႉဝူၼ်ႉၶေႃႈပႄၵိၼ်။ မၢႆသွင် ႁဝ်းလူဝ်ႇလႆႈသူင်ႇမဵတ်ႉတႃႇႁေၵိၼ်။ သင်ဝႃႈ သင်ႇၶႃႇၸဝ်ႈၶဝ်ၼႆႉ ၶဝ်သူင်ႇမဵတ်ႉတႃႇၼႆၵေႃႈ ဢမႃႇၵံ သတု ပိစိယ တႃႇယႃႇၵ ဢဝေႇရႃႇ ႁွၼ်ႇတု ဢပျႃႇပၸႃႇ ႁွၼ်ႇတု ဢၼေႇၵႃႇ ႁွၼ်ႇတု သုၶီႇ ဢတ်ႉတၼမ်ႇ ပတိႁရၼ်ႇတု ၼႆ ၶဝ်ၸဝ်ႈသူင်ႇမဵတ်ႉတႃႇႁေလႆႈၵိၼ်ၼႆ ၼႆႉၵေႃႈပဵၼ်ပိူင်ၼိုင်ႈၼေႃႈ။ သမ်ႉမႃး ဢၼ်ႁဝ်းၵိၼ်ၶဝ်ႈၼၼ်ႉၵေႃႈ ႁဝ်းၵေႃႈဝႆႉ မီးၸႂ်တၼ်ႇႁႃႇ လေႃးၽႁေၵိၼ်။ သမ်ႉထႅင်ႈပိူင်ၼိုင်ႈ ႁဝ်းသမ်ႉတူၺ်းဝိပသ်သၼႃႇတြႃးႁေၵိၼ် ပေႃးၼႆၸိုင် ဢၼ်ၼႆႉ မၼ်းပဵၼ်လၢႆးၵိၼ်ၶဝ်ႈၼႆ။ ႁဝ်းၵိၼ်ၶဝ်ႈပိူၼ်ႈၼႆ ႁဵတ်းၵၢၼ်ႁဝ်းၼၼ်ႉ ႁဝ်းလႃႈလီႈၵိၼ်ၸရိူဝ်ႈၸရႃႇ ၸွင်ႇမၼ်းတေလႆႈ ဢမ်ႇလႆႈ။ ၼႆႉပိူၼ်ႈသမ်ႉၸူမ်းႁေလဵင်ႉႁဝ်းၼႃႇ၊ ပိူၼ်ႈမီးၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်ႁေလဵင်ႉႁဝ်းၼႆ ႁဝ်းၵေႃႈသမ်ႉလူဝ်ႇမေႃၵိၼ်ၼႃႇ။ ပေႃးႁဝ်းမေႃၵိၼ်ၼႆ ပုၼ်ႈတႃႇဢတ်ႉတႁိတ ပုၼ်ႈတႃႇတူဝ်ၸဝ်ႈၵဝ်ႇၼႆၵေႃႈ မၼ်းၵေႃႈတေမီးၽွၼ်းလီၼႃႇ။ ပေႃးႁဝ်းမေႃၵိၼ်ၼႆ ႁဝ်းၵေႃႈ မိူဝ်ႈၼႆႉဝၢၼ်ၼႃႇ ႁႂ်ႈၵႃႈမီးၵႃႈႁႆႈဢဝ်ႁႄႉၼႆၼႃႇ ႁႆႈႁႆႈတွင်ႉၵႂ်ႈ ၵၢင်ဝၼ်းမႃး ပေႃးမႃးၼင်ႈၵေႃႈ မႃးႁဵတ်းသင်ၵေႃႈမႆႈၼေႃႈ ၸႂ်မၼ်းၵေႃႈဢူၼ်ႈမႃးႁေ ပေႃးမႃးၼင်ႈတြႃးၵၢင်ဝၼ်း မၼ်းၵေႃႈယဵတ်ႈသႂ်ႇၼမ်ၵႂႃႇဢိတ်းၵေႃႈ တၢင်းၼႂ်းမၼ်းၵေႃႈယွၼ်ႇဢဝ်ၼေႃႈ။ ပေႃးတၢင်းၼႂ်းယွၼ်ႇၵေႃႈ တၢင်းၼွၼ်းၵေႃႈယႂ်ႇမႃးၸႃႉ။ ပေႃးတၢင်းၼႂ်းယွၼ်ႇၵေႃႈ တၢင်းၼွၼ်းၵေႃႈယႂ်ႇမႃး ၵေႃႈမႃးၼင်ႈၼႆႉၵေႃႈ တေသုတ်းၼွၼ်းယူႇတိၵ်းတိၵ်းၵၼ်ၼၼ်ႉၼႃႇ။ ၼႆႉဢႃႇႁႃႇရႁဝ်းမၼ်းၽဵင်ႇၵၼ် ႁဝ်းလူဝ်ႇလႆႈဝႆႉသတိႁဝ်း ယႃႇထုၵ်ႇလီၵိၼ် ႁႂ်ႈမၼ်းၶႅမ်ႉလႅပ်ႈၼေႃႈ။ ၼၼ်ႉတႄႉ ၽြႃးပဵၼ်ၸဝ်ႈတႄႉ ၸႂ်ႉႁဝ်းၵိၼ်ၼႆႉ ၼႂ်းၵႃႈႁဝ်းၵိၼ်ၶဝ်ႈ ႁဝ်းတေသႂ်ႇလႆႈၼႂ်းတွင်ႉႁဝ်းၼႆႉ ႁႃႈပုၼ်ႈၼႆ။ ၽြႃးပဵၼ်ၸဝ်ႈဝႃႈတႄႉ ႁႂ်ႈႁဝ်းၵိၼ်သီႇပုၼ်ႈဝႃႈၼႆ။ ႁႂ်ႈႁဝ်းၵိၼ်လၢႆပုၼ်ႈ သီႇပုၼ်ႈၼႆ။ ဢတႃႇၼိုင်ႈပုၼ်ႈၼႆႉ တေလႆႈၵိၼ်ပၼ်ၼမ်ႉၵတ်းဢိမ်ႇဢိမ်ႇၼႆ။ ၽြႃးပဵၼ်ၸဝ်ႈသွၼ်ပၼ်ရႁၢၼ်းၶဝ်လႄႈ သွၼ်ၸိူင်ႉၼႆ။ တူဝ်ၽြႃးပဵၼ်ၸဝ်ႈၵေႃႈ ႁဵတ်းၼႆဢႃႈ။ ပေႃးၵိၼ်ၼႆ ဢၼ်ႁဝ်းႁႃႈပုၼ်ႈၼႆႉ ၵိၼ်ဢိမ်ႇမွၵ်ႈသီႇပုၼ်ႈ၊ ဢတႃႇၼိုင်ႈပုၼ်ႈၼၼ်ႉ ဢဝ်ၼမ်ႉထႅမ်ၼႆၼႃႇ။ ယေႃးၵီႇမၢင်ၸိူဝ်း ၶႂ်ႈတေဢမ်ႇႁဵတ်းၼၼ်ယူႇ၊ ၵၢင်ၶမ်ႈမႃး ဢမ်ႇၺႃးႁင်ၼႆ မႃးဝတ်ႉထႅင်ႈၵၼ်ၼၼ်ႉၼႆၼေႃႈ၊ ႁႂ်ႈပၼ်ဢိမ်ႇဢိမ်ႇၼႆ။ ပေႃးမႃးၵၢင်ဝၼ်းၼႆ ႁူႉၵၼ်ၼႆၼေႃႈလူး၊ မႃးၼင်ႈႁႂ်ႈၵေႃႈ မၼ်းပဵၼ်တၢင်းၼႂ်းယွၼ်ႇၼႃႇ တိၵ်းတိၵ်းၼၼ်ႉၼႃႇၼႃႇ။ မၼ်းသမ်ႉၸၢင်ႈမႃးပဵၼ်ၼႆၼႆ။ ဢႃႇႁႃႇရီႇပရိၵူႇရသၺ်ႇၺႃႇၼႃႇ ႁဝ်းလူဝ်ႇလႆႈႁူႉၼၼ်ႉၼႃႇ။ ပေႃးသၼမတ်ႉတၺ်ႇၺု ဝႃႈၼၼ် ႁဝ်းတေလႆႈၵိၼ်တၢၼ်ႇႁိုဝ်ၼႆ ႁဝ်းလူဝ်ႇလႆႈႁဵဝ်ႈတူၺ်းၼၼ်ႉၼႃႇ။ ယႃႇပေဝႃႈ ၵူဝ်ႁဝ်းဢမ်ႇဢိမ်ႇ ၵူဝ်ႁဝ်းဢမ်ႇပဵၼ်ၸိူင်ႉၼၼ် ယႃႇပေဝႃႈ။ ၸွမ်းၼင်ႇၽြႃးပဵၼ်ၸဝ်ႈသွၼ်ဝႆႉၼၼ်ႉတႄႉ ႁႃႈပုၼ်ႈၼႆႉ ႁဝ်းတေလႆႈသႂ်ႇသီႇပုၼ်ႈၼႆႉ တႃႇၼိုင်ႈပုၼ်ႈၼႆႉ တေလႆႈဢဝ်ၼမ်ႉထႅမ်။ ပေႃးႁဵတ်းၸိူင်ႉၼၼ် တၢင်းၵိၼ်ဢႃႇႁၢၼ်ႁဝ်းၵေႃႈ မၼ်းၵေႃႈလႅဝ်လီ ႁႂ်ႈပဵၼ်ဢဵၼ်ႁႅင်းႁဝ်းၼႆႉ ႁဝ်းၵေႃႈဢမ်ႇငဝ်လပ်း ဢမ်ႇငဝ်ၼွၼ်းၼႆၼႆႉ ၽြႃးပဵၼ်ၸဝ်ႈသွၼ်ဝႆႉ။ ၵမ်းၼႆႉ ႁဝ်းၵိၼ်ၶဝ်ႈပႆၼႆႉ ႁဝ်းမႃးႁဵတ်းၵၢၼ်ႁဝ်းၼႆႉ ႁဝ်းၵေႃႈသတိတူၺ်းတြႃးၼႂ်းတူဝ်ႁဝ်း ပဵၼ်ပုၼ်ႈတႃႇႁဝ်းယဝ်ႉ။ ႁဝ်းပဵၼ်ၸႂ်သမႃႇထိမႃး သတ်ႉထႃႇ သတိ ဝီႇရိယ သမႃႇထိ ပိၺ်ႇၺႃႇႁဝ်းပဵၼ်မႃးၼႆႉ ပဵၼ်ပုၼ်ႈတႃႇတူဝ်ၸဝ်ႈၵဝ်ႇ ႁဝ်းၵေႃႈယိုၼ်းယဵၼ်ႁႂ်ႈတူၺ်း ၶတ်းၸႂ်တိုၵ်းဝေႇတၼႃႇ ဢဝ်ၶၼ်ႇတီႇႁႂ်ႈတိုၵ်းၼႆႉ ဝေႇတၼႃႇဢၼ်ပဵၼ်မႃးၼႆႉ ပေႃးႁဝ်းဢမ်ႇဢဝ်ၶၼ်ႇတီႇႁႂ်ႈတိုၵ်းၼႆႉ မၼ်းဢမ်ႇပေႉလႆႈဝႃႈ။ ၸွင်ႇတေပေႉလႆႈ ဢမ်ႇပေႉလႆႈ။ ယေႃးၵီႇႁဝ်းၶဝ်ၼင်ႈမႃးတြႃးၵေႃႈ လၢႆပၢင်ယဝ်ႉၼႃႇ။ ပေႃးမၼ်းၸဵပ်းမႃး ၸဵပ်းမႃး ႁဝ်းသမ်ႉဢဝ်ၸႂ် ၶႂ်ႈယူႇငၢႆႈ ယူႇလူမ်ႁဝ်းႁေ ၽိုၼ်ႉပႅတ်ႈၼႆ မၼ်းႁၢႆၵႂႃႇၼိုင်ႈၵႅပ်ႉ။ ၵူၺ်းၵႃႈ မၼ်းၶိုၼ်းပဵၼ်မႃးထႅင်ႈၵူၺ်း။ မၼ်းမိူၼ်ၸိူင်ႉႁဝ်းၵိင်ႈမၢၵ်ႇႁိၼ်ၼႆႉ မၼ်းပႆႇပူၼ်ႉလွႆသေပွၵ်ႈႁေ မၼ်းၶိုၼ်းတူၵ်းၵႂႃႇ မီးၵူၼ်ႈႁူၺ်ႈတိၵ်းတိၵ်း ၶိုၼ်းမႃးတႄႇၵိင်ႈထႅင်ႈတိၵ်းတိၵ်း မၼ်းမိူၼ်ၼၼ်ၼႆ။ ၵွပ်ႈပိူဝ်ႈၸိူင်ႉၼႆ ၶတ်းၸႂ်ယိူၼ်ႉတူၺ်း ယိူၼ်ႉ 1 မူင်းပူၼ်ႉ ယိူၼ်ႉတူၺ်း 1 မူင်းၶိုင်ႈ 1 မူင်းၶိုင်ႈပူၼ်ႉ ယိူၼ်ႉတူၺ်း 2 မူင်း ဢၼ်ႁဝ်းယိူၼ်ႉတူဝ်ႁဝ်းၸိူင်ႉၼႆၼႆႉ ႁဝ်းသမ်ႉတေဝႃႈ ၶႃတူဝ်ၶႃၸႂ်ၼႃႇၼႆ ဢၼ်ၼႆႉမၼ်းၸိုဝ်ႈဝႃႈၼႆၼေႃႈ။ ၼႂ်းဝိပသ်သၼႃႇတၵ်ႉၵသူဝ်ႇၼၼ်ႉ ၸဝ်ႈသြႃႇလူင် မႁႃႇသီႇ တႅမ်ႈဝႆႉဝႃႈၼၼ်ၵေႃႈ တႃႇတေပဵၼ်ၸႂ်သတ်ႉထႃႇ သီႇလ သမႃႇထိ ပိၺ်ႇၺႃႇ ႁႅင်းယႂ်ႇမႃးၼၼ်ႉၼႆႉ ဢၼ်ၶတ်းၸႂ်ႁေ ယိူၼ်ႉၵၼ်ႈတြႃးယူႇၸိူင်ႉၼႆၼႆႉ ၼင်ႈႁေ ဢမ်ႇတူင်ႉၼိုင်ၼႆႉ ဢၼ်ၼႆႉ ပိူၼ်ႈႁွင်ႉဝႃႈ ဢတ်ႉတၵိလမထႃႇၼုယေႃးၵၼႆႉ ပိူၼ်ႈႁွင်ႉဝႃႈ ၵွပ်ႈပိူဝ်ႈၶႂ်ႈႁႂ်ႈ ၶၼ်ႇထီႇႁဝ်းယႂ်ႇႁေ ၶတ်းၸႂ်ယိူၼ်ႉၵၼ်ႈ ဢၼ်ၼႆႉ ဢမ်ႇၸႂ်ႈဝႃႈ ၶႃတူဝ်ၶႃၸႂ်ဝႃႈ။ လၢႆးၶႃတူဝ်ၶႃၸႂ် ဢၼ်ႁွင်ႉဝႃႈ ဢတ်ႉတၵိလမထႃႇၼုယေႃးၵၼၼ်ႉ ပဵၼ်ၸိူင်ႉႁိုဝ်ၼႆ ပေႃးဝႃႈ မႆႈမႃး သမ်ႉဢွမ်ႇၾႆး၊ ၵတ်း သမ်ႉဢၢပ်ႇၼမ်ႉ ၸိူဝ်းၼၼ်ႉၼေႃႈ။ မီးၸဵပ်းၼႆၵေႃႈ ဢဝ်မၢၵ်ႇႁိၼ်လူင်းမႃးတဵင်ဝႆႉ ၶႃႁဝ်းဢမ်ႇၸဵပ်းၼႆၵေႃႈ ၼင်ႈၶၢႆႇၶူတ်ႇၵၼ် သွတ်ႇၵဝ်ႇၵၼ် လီလီငၢမ်းငၢမ်း ႁႂ်ႈမၼ်းၸဵပ်းႁေၼင်ႈ ၶၢမ်ႇပၵ်းၶိတ်းတင်ႈတူႈ ဢဝ်ၸိူၵ်ႈမတ်ႉတိၼ်ႁေ ၽႅၼ်ဢွင်ႇဢွတ်ႇဝႆႉ ဢမ်ႇၼၼ်ၵေႃႈ ဢဝ်ၵေႃႉႁူဝ်ပၵ်းတူၵ်းလိၼ်ႁေ ပူၵ်းတိၼ်ၶိုၼ်ႈ ၶႃတူဝ်ၶႃၸႂ် ၼွၼ်းၼိူဝ်ၼမ် ၼွၼ်းၼိူဝ်ၽူၼ်မုၵ်ႉ ၶၢမ်ႇတၢၵ်ႇတႅတ်ႇႁႅင်ႈ ၸိူင်ႉၼႆၼႆႉ ဢၼ်ၼႆႉၵေႃႈ ပိူၼ်ႈႁွင်ႉ ဢတ်ႉတၵိလမထႃႇၼုယေႃးၵၼႆႉ ႁဝ်းလူဝ်ႇလႆႈပွင်ႇၸႂ်။ ႁဝ်းမႃးယိူၼ်ႉၵၼ်ႈတူၺ်း ၸိူင်ႉၼႆ ၽိုၼ်ႉၼိုင်ႈၼႆႉ ၶတ်းၸႂ်ယိူၼ်ႉတူၺ်းၼႆႉ ႁဝ်းမႃးၸၢမ်းတူၺ်း ၶၼ်ႇထီႇႁဝ်း ႁႂ်ႈမၼ်းပေႃးပူၼ်ႉလႆႈ ဝေႇတၼႃႇၼၼ်ႉၼႆႉ။ ပေႃးဝႃႈႁဝ်းပူၼ်ႉၵႂႃႇႁေ ၼိုင်ႈပွၵ်ႈၼႆတႄႉၵေႃႈ ဢၼ်ၼႆႉ ႁဝ်းတေႁူႉၽွၼ်းလီမၼ်းမႃး။ ပေႃးႁဝ်းပႆႇပူၼ်ႉသေပွၵ်ႈၼႆတႄႉၵေႃႈ သြႃႇၸဝ်ႈၶဝ်တႄႉၵေႃႈ လၢတ်ႈဝႃႈ မၼ်းၸၢင်ႈပူၼ်ႉလႆႈယူႇၼႆ ႁဝ်းဢမ်ႇပႆႇယုမ်ႇလႆႈ။ ၶႄႇဢမ်ႇပဵၼ်လႆႈယူႇ ၸဵပ်းပေႃးတၼ်းတေတၢႆဢဝ်ၼႆၼႆ ၼင်ႇၼႆ မႃးၸႂ်ႉၵၼ် ဢူတ်းယဵၼ်ၵၼ်ဢဝ်ၼႆ မၼ်းၸႂ်ႈလၢႆးမၼ်း ၼႆဝႃႈၸိူင်ႉၼႆ။ ၼႆတႄႉ ႁဝ်းဢမ်ႇပႆႇယုမ်ႇ ဢမ်ႇပဵၼ်သင် ဢမ်ႇယုမ်ႇၵေႃႈ တြႃးၽြႃးပဵၼ်ၸဝ်ႈၼႆႉ ၵွမ်ႉပိူၼ်ႈဝႃႈလႄႈ ယႃႇပေၽိူမ်ႇယုမ်ႇ။ ႁဝ်းလူဝ်ႇႁဵတ်းၸၢမ်းတူၺ်း ယိူၼ်ႉတူၺ်း တူၺ်းၵႂႃႇၼႂ်းၸဵပ်းမၼ်းၼၼ်ႉ မၼ်းမီးဢၼ်သၢၼ်ၽိၼ်းၽိၼ်းၽွၼ်းၽွၼ်း မွၼ်ႈယႅပ်ႉယႅပ်ႉယႅပ်ႉၼႆ ႁဝ်းလူဝ်ႇလႆႈႁူႉၸွမ်း သတိႁေတူၺ်းၸွမ်းလီလီၼႆ ပေႃးႁၼ်မႃး ဢၼ်လူႉလူႉလႅဝ်လႅဝ်မၼ်းမႃးၼႆ ႁဝ်းႁၼ်ဢၼ်သၢၼ်မၼ်းၼမ်မႃးၼႆၵေႃႈ ဝေႇတၼႃႇၼႆႉ မၼ်းတေယၢႆႈယၢႆႈယၢႆႈ တေယဵၼ်းပဵၼ်ဢၼ်သၢၼ်ၵႂႃႇ။ ပေႃးမေႃတူၺ်းၸိူင်ႉၼၼ်မႃးၼႆၵေႃႈ ႁဝ်းၵေႃႈယူႇသႃႇမႃး တူၺ်းၵေႃႈတူၺ်းငၢႆႈမႃး ၸႂ်ႁဝ်းၵေႃႈၼိမ်မႃးၼႆ ဢၼ်ႁဝ်းႁဵတ်းၼႆႉ မၼ်းပဵၼ်ပုၼ်ႈတႃႇႁၢင်ႈၼႆ တႃႇတေလႆႈၺၢၼ်ႇဝိပသ်သၼႃႇၼႆႉ ႁဝ်းတေလႆႈႁွမ်တီႈ ဢၼ်ပဵၼ်တုၵ်ႉၶဝေႇတၼႃႇ ပေႃႇပဵၼ်မႃးၼႆၼႆႉ ႁဝ်းတေလႆႈဢဝ်ၸႂ်ႁဝ်းၼိမ်ၵႃႈၼႆႉ။ ပေႃးဝႃႈဝေႇတၼႃႇႁဝ်းဢမ်ႇပဵၼ်မႃးၼႆ ၸႂ်ႁဝ်းၼႆႉ သမ်ႉၽူင်ႉၽူင်ႉပိဝ်ပိဝ်ၼႃႇ။ ပေႃးဝႃႈၸဵပ်းႁဝ်းပဵၼ်မႃးၼႆ ၸႂ်ႁဝ်းၼႆႉ ႁႂ်ႈမၼ်းၽူင်ႉၵေႃႈ မၼ်းဢမ်ႇၽူင်ႉဢႃႈ။ ၸွင်ႇတေၽူင်ႉဢႃႈႁိုဝ်။ ၵႂႃႇၸပ်းႁူဝ်တီႈၸဵပ်းၼၼ်ႉၵေႃႈယဝ်ႉ ပေႃးဝႃႈမၼ်းၸဵပ်းႁႅင်းၼႃႇၼႆ ဝူၼ်ႉလႄႈ ဢီႈဢိူၺ်း မႃးၵႂႃႇႁွင်ႉၵႃႇရႃႇဢူဝ်ႇၶေႇ ပုၵ်ႈၼႆၵေႃႈ မၼ်းဢမ်ႇၵႂႃႇ ဢမ်ႇၸႂ်ႈ။ ၸွင်ႇတေၵႂႃႇ ဢမ်ႇၵႂႃႇ။ မိူဝ်ႈၸႂ်မၼ်း မိူဝ်ႈပႆႇၸဵပ်းၼၼ်ႉၼႃႇ မၼ်းၶႂ်ႈၵႂႃႇႁွင်ႉ တေၵႂႃႇလွမ်ႁွင်ႉၵေႃႈ ၼႆႉတႄႉ ဢမ်ႇႁူႉလႆႈလူးၼေႃႈ။ ၼႆႉမၼ်းတေပဵၼ်ၼႆ တႄႇဝႃႈ တုၵ်ႉၶဝေႇတၼႃႇၸဵပ်းၼႆႉ မၼ်းတေမႃးမတ်ႉပၼ်ၸႂ်ႁဝ်း ႁႂ်ႈၸႂ်ႁဝ်းၼိမ်မၼ်ႈမႃး ႁဝ်းလူဝ်ႇဢဝ်ၺၢၼ်ႇၵႃႈၼႆႉ လူဝ်ႇလႆႈတူၺ်းႁႂ်ႈမၼ်းႁၼ် ဢၼ်ပဵၼ်ဢၼ်လူႉၼႂ်းမၼ်းၼၼ်ႉ။ ပေႃးဝႃႈၸိူင်ႉၼႆၸိုင် ၼႆႉတေမီးၽွၼ်းလီပုၼ်ႈတႃႇတူဝ်ၸဝ်ႈၵဝ်ႇ ဢတ်ႉတႁိတၼၼ်ႉ တေပဵၼ်မႃး။ ဝႃႈၵေႃႈမႄႈ ဢၼ်ႁဝ်းမႃးႁဵတ်းၵၢၼ်တြႃးဝိပသ်သၼႃႇၼႆႉ ႁဝ်းၵိၼ်ၶဝ်ႈပိူၼ်ႈႁေ ႁဵတ်းၵၢၼ်ႁဝ်း ဝႃႈၼႆသေတႃႉ ၸႂ်ႈယဝ်ႉ မၼ်းပဵၼ်ဢတ်ႉတႁိတ။ ၵူၺ်းၵႃႈ ပရႁိတလူး ဢမ်ႇပဵၼ်ႁႃႉ။ ပေႃးဝႃႈမႃးဝူၼ်ႉတူၺ်းၼႆ ႁဝ်းႁဵတ်းၵၢၼ်တြႃးၼႆႉ ပရႁိတၵေႃႈပဵၼ်ဝႃႈ ပုၼ်ႈပၢင်ႈပိူၼ်ႈ ၽွၼ်းလီပိူၼ်ႈၵေႃႈသမ်ႉပဵၼ်ဝႃႈ။ ႁဵတ်းႁိုဝ်လႄႈပဵၼ်ၼႆ ယွၼ်ႉပိူဝ်ႈပိူၼ်ႈငိၼ်းၶၢဝ်ႇဝႃႈ ႁဝ်းတေမႃးၽုၺ်ႇပၢင်တြႃး တေမႃးႁဵတ်းၵၢၼ်တြႃး ယေႃးၵီႇမီးၶၼႆႉၼႆ ၸိူဝ်းဢၼ်မီးၸေႇတၼႃႇ ၼမ်ႉၸႂ်သႂ်လီၼၼ်ႉ ၶဝ်ၵေႃႈဢွၼ်ၵၼ်မႃးလူႇမႃးတၢၼ်းၼႆ ၶဝ်ၵေႃႈလႆႈတႃႇၼၵုသူဝ်ႇၵႂႃႇၼႆ ပုၼ်ႈၶဝ်ၵေႃႈ ၸွင်ႇတေဢမ်ႇပဵၼ်ၵုသူဝ်ႇႁိုဝ်။ ၼႆႉပရႁိတၼႆႉ မၼ်းႁဵတ်းၼႆပဵၼ်ဝႃႈ။ ၵေႃႈမႄႈ ၸိူဝ်းပဵၼ်ပီႈၼွင်ႉပွင်ပၢႆႁဝ်း ၸိူဝ်းပဵၼ်ဢူၺ်းလီတြႃးႁဝ်း တင်းမူတ်းတင်းသဵင်ႈ သမ်ႉငိၼ်းၶၢဝ်ႇ ၸိူဝ်းသူၵေႃႈႁဝ်းႁႃး မႃးၶဝ်ႈတြႃး ပုၵ်ႉၵူဝ်ႇၵေႃႉၼၼ်ႉၵေႃႉၼႆႉ ၵႂႃႇၶဝ်ႈတြႃးဝႃႈၼႆ သမ်ႉငိၼ်းၶၢဝ်ႇႁဝ်းၸိူင်ႉၼႆလႄႈ ၸိူဝ်းပဵၼ်ဢူၺ်းလီႁဝ်းၸိူဝ်းၼၼ်ႉၼႆႉ ၸွင်ႇပိူၼ်ႈၸူမ်းၸွမ်းႁိုဝ်။ ဢေႃႈ လီယဝ်ႉ လီယဝ်ႉ သႃႇထု သႃႇထု ၶႅမ်ႉဢေႃႈ ၶႅမ်ႉဢေႃႈ ၵေႃႉၼၼ်ႉၵေႃႈ ၵႂႃႇၶဝ်ႈဝႃႈ ဢမ်ႇတွၼ်ႉၶဝ်ႈႁေ ပွၵ်ႈမႃး လီယဝ်ႉၼႃႇ ၼၼ်ႉၵႄႈလူးၼႆ ပိူၼ်ႈၸူမ်းၸွမ်းႁိုဝ်။ ဢၼ်ပိူၼ်ႈၸူမ်းၸွမ်းၼႆႉ ပိူၼ်ႈၵေႃႈပဵၼ်ၸႂ်ၵုသူဝ်ႇလႄႈ ၸင်ႇဝႃႈ ႁဝ်းႁဵတ်းတႄႉ ပဵၼ်ပုၼ်ႈတႃႇႁဝ်း ဢတ်ႉတႁိတ ဝႃႈၼႆသေတႃႉၵေႃႈ ပရႁိတၼႆ ၸွင်ႇပႃး ဢမ်ႇပႃး။ ပႃး။ ၵမ်းၼႆႉ လိူဝ်သေၼၼ်ႉဢမ်ႇၵႃး ပိူၼ်ႈၵေႃႈမႃးႁၼ် ဢေႃႈ ယေႃးၵီႇၵႃႈၼႆႉၵေႃႈ မီးပဵၼ်ပၢၵ်ႇပၢၵ်ႇပၢႆၼႆၼႆ ၼင်ႇႁိုဝ်ပီႇတိမႃး ႁဝ်းတေပဵၼ်လႄႈ ႁဝ်းတေၶတ်းၸႂ်ၵႂႃႇၼႆ ၸိူဝ်းဢၼ်ၶႂ်ႈမႃးယိူင်ႈၸွမ်းၼႆ မႃးႁၼ်ၵႂႃႇၼႆၵေႃႈ ၶဝ်ၵေႃႈမီးၸႂ်ၸပ်းၵႂႃႇ ၸပ်းၸႂ်ၶဝ်ၵႂႃႇ ပီၼႃႈၶႃႈလိုၼ်းမႃး ၶဝ်ၵေႃႈၶတ်းၸႂ်မႃးၶဝ်ႈၵၢၼ်တြႃးၼႆ ၶဝ်ၵေႃႈပဵၼ်ၽွၼ်းလီထႅင်ႈၼႆ ပုၼ်ႈတႃႇပရႁိတၼႆ ၸွင်ႇပဵၼ် ဢမ်ႇပဵၼ်။ ပဵၼ်။ လိူဝ်သေၼၼ်ႉဢမ်ႇၵႃး ႁဝ်းၵိၼ်ၶဝ်ႈပိူၼ်ႈၼႆ ႁဵတ်းၵၢၼ်ႁဝ်းၼႆ ဢတ်ႉတႁိတၵေႃႈပဵၼ် ပရႁိတၵေႃႈပဵၼ်။ လိူဝ်သေၼၼ်ႉဢမ်ႇၵႃး သမ်ႉပဵၼ်သင်ထႅင်ႈ သႃႇသၼႃႇႁိတ။ ဢီႈသင်ႁိတၵေႃႈ ပုၼ်ႈတႃႇသႃႇသၼႃႇၵေႃႈ သမ်ႉမီးၽွၼ်းလီထႅင်ႈ ဝႃႈၼႆ။ ၸင်ႇဝႃႈ ၵိၼ်ၶဝ်ႈပိူၼ်ႈၼႆ ႁဵတ်းၵၢၼ်ႁဝ်းၼႆ ၸွင်ႇမၼ်းလီႁဵတ်း ဢမ်ႇလီႁဵတ်း။ လီႁဵတ်း။ ၼႆ ႁဝ်းလူဝ်ႇလႆႈႁဵတ်းတႄႉတႄႉ ယေႃးၵီႇႁဝ်းၶဝ် ၵႂႃႇႁဵတ်းၵၢၼ်တၢင်ႇမဵဝ်းၼႆ ပိူၼ်ႈတေသႄႉႁဝ်း ဢမ်ႇမီးၽွၼ်းလီၼၼ်ႉၼႃႇ။ ဢမ်ႇမီးၽွၼ်းလီၼမ်ၸိူင်ႉၼႆ ၼႆ သႃႇသၼႃႇႁိတၵေႃႈပဵၼ် သမ်ႉႁဵတ်းႁိုဝ်ပဵၼ်မႃး ပေႃးၼႆၸိုင် ပိူၼ်ႈသမ်ႉလႆႈငိၼ်းၶၢဝ်ႇဢႃႈၼႃႇ ဢေႃႈ ပီ 2003 ၼႆႉ ပၢင်တြႃးတီႈၵျွင်း ပိတၵၢတ်ႈတွင်ႇၵျီးၼႆႉ ပဵၼ်ဝႃႈၼႆ ဢွၼ်ၵၼ်ႁေႃးတြႃး ထွမ်ႇတြႃးၵေႃႈ ၵူၼ်းပေႃးတဵမ်ဝတ်ႉတဵမ်ၵျွင်း ယွမ်းၼေႃႈ။ မႃးတူၺ်းယေႃးၵီႇၵေႃႈ မီးပဵၼ်ပၢၵ်ႇပၢၵ်ႇပၢႆ ၸိူဝ်းမႃးထွမ်ႇတြႃးၵေႃႈၼမ် ဢွၼ်ၵၼ်ၶတ်းၸႂ်မႃး ၶႅပ်းတြႃးၵေႃႈဢတ်းဝႆႉ ၵဝ်ၵေႃႈဢဝ် မႂ်းၵေႃႈဢဝ် ၼႆၵေႃႈ မႄႈပိူၼ်ႈၵေႃႈ ငိၼ်းၶၢဝ်ႇမၼ်းၵႂႃႇၼႆ။ ၼႆႉပဵၼ်သႃႇသၼႃႇႁင်းၼႆ ပရိယတ်တိသႃႇသၼႃႇ ပတိပတ်တိသႃႇသၼႃႇ ပတိဝေႇတသႃႇသၼႃႇၼႆၵေႃႈ မၼ်းၵေႃႈႁိူဝ်ႈႁိူင်း တီႈထုင်ႉတီႈၼင်လိၼ်ၵႃႈၼႆႉၼႆ ၶၢဝ်ႇငၢဝ်းမၼ်းၵေႃႈ ယွၼ်းထိုင်ၵၼ်ၵႂႃႇ ၵူႈတီႈၵူႈတၢင်းၼႆ။ ၸိူဝ်းဢၼ်လႆႈငိၼ်းၶၢဝ်ႇၸိူဝ်းၼၼ်ႉၼႆၵေႃႈ ဢွၼ်ၵၼ်ႁူမ်ၸူမ်းၸွမ်း ဢေႃႈ တီႈတွင်ႇၵျီးပိတၵၢတ်ႈၼႆႉ သႃႇသၼႃႇပီႈၼွင်ႉတႆး ႁိူဝ်ႈႁိူင်းပိူင်းသႂ်ပဵၼ်ၼႆဝႃႈၼႆ ပိူၼ်ႈတေဢွၼ်ၵၼ်ႁူႉၶၢဝ်ႇမၼ်းၼႆ။ ပုၼ်ႈတႃႇသႃႇသၼႃႇႁဝ်း ၸွင်ႇမၼ်းမီးဢူႈမီးၽုင်းမႃးႁိုဝ်။ ၵွပ်ႈပိူဝ်ႈၸိူင်ႉၼႆ သႃႇသၼႃႇႁိတၼႆ ၸွင်ႇပဵၼ် ပဵၼ် ပဵၼ်။ ဢၼ်ၼႆႉ ႁဝ်းၵိၼ်ၶဝ်ႈၽႂ် ႁဝ်းသမ်ႉႁဵတ်းၵၢၼ်ၽႂ် ၵိၼ်ၶဝ်ႈပိူၼ်ႈၼႆ ႁဵတ်းၵၢၼ်ႁဝ်းၼႆ ပိူၼ်ႈသမ်ႉႁူမ်ၸူမ်းၸွမ်းမႄႈ ဢတ်ႉတႁိတၵေႃႈပဵၼ်ၼႆ ပရႁိတၵေႃႈပဵၼ်ၼႆ သႃႇသၼႃႇႁိတၵေႃႈသမ်ႉပဵၼ်ၼႆၼႆ။ ၵၢၼ်မဵဝ်းၼႆႉၼႆ မၼ်းၵိုင်ႇလီႁဵတ်းႁႃႉ ဢမ်ႇၵိုင်ႇလီႁဵတ်းႁႃႉ။ ဢၼ်ပိူၼ်ႈမႃးလဵင်ႉၶဝ်ႈႁဝ်းၼၼ်ႉ ၸွင်ႇပိူၼ်ႈၸူမ်း ၸူမ်း။ ႁဝ်းၵိၼ်ဢေႇဢေႇ ပိူၼ်ႈဢမ်ႇၽွမ်ႉၸႃႉႁႃႉ။ ပေႃးဢဝ်ပေႃႈႁဝ်းဝႃႈတႄႉ ၼႆ မၼ်းၵေႃႈၽုၺ်ႇ ယဵၵ်ႈတႃႇဝႆႉတီႈမၼ်းၼႆႉ မၼ်းၵေႃႈလဵင်ႉၶဝ်ႈပိူၼ်ႈၼႆႉ မၼ်းၵေႃႈၼႄတြႃးပၼ်ပိူၼ်ႈၼႆႉၼႃႇ။ ဢၼ်ပဵၼ်ပေႃႈႁဝ်းၼႆႉ မၼ်းလၢတ်ႈ ပဵၼ်ၵူၼ်းလၢတ်ႈသိုဝ်ႈၼႃႇ။ ပေႃးသူၵိၼ်ၶဝ်ႈ ၵိၼ်ဢိမ်ႇဢိမ်ႇ ၼႆဝႃႈၸိူင်ႉၼႆဝႃႈ ၵိၼ်ႁင်ၵေႃႈ ၵိၼ်ဢိမ်ႇဢိမ်ႇ။ ပေႃးၼင်ႈတြႃး ၼင်ႈၼိမ်ၼိမ် ဝႃႈ ဝႃႈႁိုဝ်ၵေႃႈ ဢၼ်မၼ်းဝႃႈၼင်ႈၼိမ်ၼိမ်ၼႆႉ မၼ်းသီလၢႆၶဝ်ႈမၼ်းၸိုဝ်ႈ မၼ်းၶႂ်ႈႁႂ်ႈသူမီးၽွၼ်းလီ ဝႃႈမၼ်းဝႃႈ ၶႂ်ႈႁႂ်ႈယေႃးၵီႇသူၸိူဝ်းၼႆႉမီးၽွၼ်းလီလႄႈ ၵေႃႈၸင်ႇဝႃႈၸိူင်ႉၼၼ်။ သူၵိၼ်ၵေႃႈၵိၼ်ၶဝ်ႈၵေႃႈၵူၺ်းလူး ၵိၼ်ဢိမ်ႇဢိမ်ႇ ၼင်ႈၼိမ်ၼိမ် ၼင်ႈႁိုင်ႁိုင် ၵဝ်တႄႉၵဝ်ၶႂ်ႈဝႃႈၸိူင်ႉၼႆၼႆ။ ပေႃႈႁဝ်းတႄႉၵေႃႈ မၼ်းၵေႃႈဝႃႈၸိူင်ႉၼႆ ၵိၼ်ဢိမ်ႇဢိမ်ႇ ၼင်ႈႁိုင်ႁိုင် ၼင်ႈၼိမ်ၼိမ် ႁႂ်ႈမၼ်းပဵၼ်တြႃးၼၼ်ႉ။ ဢၼ်ႁဝ်းမႃးႁဵတ်းၼႆႉၵေႃႈ မၼ်းၵေႃႈပဵၼ်ၽွၼ်းလီပုၼ်ႈတႃႇႁဝ်းဢႃႈ။ ၵူၺ်းၵႃႈ ပေႃးႁဝ်းႁဵတ်းဢမ်ႇပႆႇထိုင်တီႈၼႆၵေႃႈ ၸဝ်ႈဢၼ်မႃးလူႇမႃးတၢၼ်းႁဝ်းၼၼ်ႉၼႆၵေႃႈ ၵုသူဝ်ႇမၼ်းၵေႃႈတေဢမ်ႇပေႃးယႂ်ႇဝႃႈ။ ႁဝ်းလူဝ်ႇႁဵတ်းႁႂ်ႈမၼ်းထိုင်တီႈ။ ဢၼ်ႁဝ်းႁဵတ်းၵၢၼ်တြႃးၼႆႉ မိူဝ်ႈလႂ်မိူဝ်ႈလႂ်ၵေႃႈ ႁဝ်းႁဵတ်းႁဵတ်းႁႂ်ႈမၼ်းထိုင်တီႈ ၵေႃႈမႃးထိုင်ၵႃႈလႂ်ၼႆ ၵေႃႈမႃးထိုင်တီႈဢၼ်မၢၵ်ႇၵွၵ်ႇမႃးမွၼ်ဝႆႉယူႇတီႈၼင်ႁဝ်းၼႆႉ တိၵ်းတိၵ်းၵူၺ်းၼႆ ဝႃႈၼၼ်ၼႃႇ ယေႃးၵီႇႁဝ်းၶဝ်။ မိူဝ်ႈလႂ်မိူဝ်ႈလႂ်ၵေႃႈ မႃးၼင်ႈတဵင်မၢၵ်ႇၵွၵ်ႇၼႆႉၵေႃႈ မိူဝ်ႈလႂ်မိူဝ်ႈလႂ်ၵေႃႈ မၼ်းပူၼ်ႉလႆႈ ဢမ်ႇတႅၵ်ႇလႆႈ ဢမ်ႇဢွၵ်ႇလႆႈ ႁႂ်ႈပွၵ်ႈၼႆႉ ယုၵ်ႉယုၵ်ႉပၼ်မၼ်းႁေ သမ်ႉၶိုၼ်းၼင်ႈတဵင် သမ်ႉၶိုၼ်းဢွၵ်ႇမႃးထႅင်ႈ ၶိုၼ်းယုၵ်ႉယုၵ်ႉပၼ်မၼ်းႁေ ၶိုၼ်းၼင်ႈတဵင်ဢဝ် ၶိုၼ်းဢွၵ်ႇမႃးႁေထႅင်ႈၼႆ မဵဝ်းၼႆႉ မၼ်းဢမ်ႇၸႂ်ႈမဵဝ်းႁၢႆ ၸွင်ႇၸႂ်ႈႁၢႆလႆႈ။ ပေႃးယုၵ်ႉပၼ်ၼႆ ႁႂ်ႈမၼ်းႁၢႆလႆႈ ႁၢႆၵႂႃႇၼိုင်ႈၵမ်းၵူၺ်း မၼ်းဢမ်ႇႁၢႆတႄႉ။ ပေႃးၶႂ်ႈမၼ်းႁၢႆတႄႉ ႁဝ်းတေလႆႈႁဵတ်းႁိုဝ် ႁဝ်းတေလႆႈယိူၼ်ႉတူၺ်း ယိူၼ်ႉၵၼ်ႈတူၺ်း ယိူၼ်ႉၵၼ်ႈၶၼ်ႇထီႇပႃႇရမီႇ ၶိုၼ်ႈငၵ်ႉယၵ်ႉယူႇႁိုင်ႁိုင်ၼႆၸိုင် ပိၵ်ႉသမ်ႉၼိူဝ်ႉၶႂ်ႈယၢတ်ႇယၢတ်ႇ ဢဵၼ်ၶႂ်ႈၶၢတ်ႇၶၢတ်ႇ ၼင်ၶႂ်ႈယႅင်ႈယႅင်ႈ လုပ်ႇၶႂ်ႈႁၵ်း ႁဝ်းလူဝ်ႇဝႆႉဢထိထၢၼ်ႇႁဝ်း မၼ်ႈမၼ်ႈၵႅၼ်ႇၵႅၼ်ႇ ၸိူင်ႉၼႆ ႁႂ်ႈၼင်ႈၸူဝ်ႈၵႃႈသဵၼ်ႈၶူၼ်ႁူဝ်ၵေႃႈဢမ်ႇၼိုင် ႁဝ်းၶတ်းၸႂ်ယိူၼ်ႉတူၺ်း ပေႃးၼႆတႄႉၵေႃႈ ဢၼ်ပဵၼ်တုၵ်ႉၶဝေႇတၼႃႇ ဢၼ်ပဵၼ်မၢၵ်ႇၵွၵ်ႇမၢၵ်ႇပေႃႇၸိူဝ်းၼႆႉ မၢၵ်ႇၵွၵ်ႇမၢၵ်ႇၶၢမ်ၸိူဝ်းၼႆႉ မၢၵ်ႇၼိမ်ၸိူဝ်းၼႆႉ မၢၵ်ႇၵေႃႇလီႇၸိူဝ်းၼႆႉ မၼ်းၸၢင်ႈတႅၵ်ႇႁူဝ်ၵူၺ်းၼႆႉ။ ယႃႇပေၽူမ်ႇယုမ်ႇၸဝ်ႈလၢတ်ႈၵေႃႈ ႁဝ်းယိူၼ်ႉတူၺ်းႁႂ်ႈၵွၼ်ႇ ယိူၼ်ႉတူၺ်း 1 မူင်းမၼ်းႁၢႆၵေႃႈ 1 မူင်းပၢႆ ႁဝ်းယိူၼ်ႉတူၺ်း ၶတ်းၸႂ်ယိူၼ်ႉတူၺ်း ပေႃးႁဝ်းယိူၼ်ႉတႄႉတႄႉ ပေႃးၼႆၸိုင် မၼ်းပူၼ်ႉလႆႈဝႃႈ မိူဝ်ႈလႂ်မိူဝ်ႈလႂ်ၵေႃႈ တေမႃးၶမ်ယူႇတီႈၼႆႈတိၵ်းတိၵ်းၵေႃႈ ႁဝ်းသမ်ႉတေဢဝ်ၵုသူဝ်ႇၼႆႉ ႁႂ်ႈၽႄပၼ်ၸဝ်ႈတႃႇၼၼႆ ၸဝ်ႈတႃႇၼၸွင်ႇတေၶႂ်ႈလႆႈ။ ၸဝ်ႈတႃႇၼၸိူဝ်းလူႇသွမ်းၼၼ်ႉ ယေႃးၵီႇၶဝ်တေဢဝ်ၵုသူဝ်ႇမၢၵ်ႇၵွၵ်ႇပၼ်သူဢႃႈ ၸွင်ႇသူၶႂ်ႈလႆႈ။ ပေႃးၵၢင်ၶမ်ႈၵၢင်ၶမ်ႈ ပေႃးထွမ်ႇတြႃးယဝ်ႉ သမ်ႉၽႄၵုသူဝ်ႇၼႃႇ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ်ၼႆ ဢဝ်တေယႂ်ႇတႄႉၼႆဝႆႉၼႃႇ။ သမ်ႉဝႃႈၼႆ ပၼ်ၸဝ်ႈတႃႇၼၼႆ ၸဝ်ႈတႃႇၼတေဢမ်ႇၶႂ်ႈလႆႈယူႇ။ ပေႃးႁဝ်းပဵၼ်ၸဝ်ႈတႃႇၼတႄႉ ႁဝ်းၶႂ်ႈလႆႈ ဢၼ်ယေႃးၵီႇႁဝ်းၶဝ်ၼင်ႈၼႆႉ မၢၵ်ႇၵွၵ်ႇၼႆႉ တႅၵ်ႇယၢႆႈၵႂႃႇႁင်းၵူၺ်းမၼ်း သၼ်ႇၵႂႃႇႁင်းၵူၺ်းမၼ်းၼႆႉ ႁၼ်ပဵၼ်လူႉသၼ်ႇ ပိၼ်ႈပိၼ်ႈၽွၼ်းၽွၼ်း ဝိပရိၼႃႇမလၵ်ႉၶၼႃႇၼႆႉ ႁၼ်ၵႂႃႇၸိူင်ႉၼၼ်ၼႆႉ ႁၼ်တြႃးထိုင်တီႈယွတ်ႈႁွတ်ႈတီႈပၢႆၵႂႃႇၸိူင်ႉၼၼ်တႄႉ ၸဝ်ႈတႃႇၼမၼ်းၶႅၼ်းတေၸူမ်းဢေႃႈ။ ၸဝ်ႈတႃႇၼမၼ်းၸူမ်းၼၼ်ႉဝႆႉႁႂ်ႈၵွၼ်ႇလႃႈ။ ဢၼ်တူဝ်ၸဝ်ႈၵဝ်ႇတေလႆႈၸူမ်းၼႆႉ ၼႆႉပဵၼ်ပိူင်လူင်မၼ်းဢေႃႈ၊ သိုဝ်ႉဢဝ်ၵေႃႈဢမ်ႇလႆႈၼႆၼေႃႈ။ ႁဝ်းလူဝ်ႇလႆႈဢဝ်ၶၼ်ႇထီႇႁဵတ်းၵေႇလၢင်းႁဝ်းႁေလႄႈ ယိူၼ်ႉႁေ ဢူတ်းယိူၼ်ႉၵၼ်ႈတူၺ်းႁေ သိုပ်ႇယၵ်ႉတူၺ်းႁိုင်ႁိုင် ယႃႇပေၼိုင် ၸဵဝ်းထိုင်တီႈၽူဝ်မၢၵ်ႈၼႆ ဢဝ်ၼႆႉသႂ်ႇၸႂ်။ ႁဝ်းၵိၼ်ၶဝ်ႈပိူၼ်ႈၼႆႉ ႁဝ်းလူဝ်ႇလႆႈၶတ်းၸႂ်ႁဵတ်းၵၢၼ်ႁဝ်း၊ ႁဝ်းလႆႈတြႃးမႃးၼႆ ႁဝ်းၵႂႃႇပၼ်ပိူၼ်ႈၵေႃႈ မၼ်းဢမ်ႇလႆႈၼႆ ပဵၼ်ပုၼ်ႈတႃႇတူဝ်ၸဝ်ႈၵဝ်ႇၸႅတ်ႈၸႅတ်ႈဢဝ်ၼႆၼႆ ပိူၼ်ႈသမ်ႉၸူမ်းႁေလဵင်ႉၶဝ်ႈႁဝ်းၼႆ ႁဝ်းႁဵတ်းဢွၼ်ႇဢီႈဢွၼ်ႇဢဵၼ်ၼႆ ဢမ်ႇပဵၼ်၊ ႁဝ်းလူဝ်ႇလႆႈၶတ်းၸႂ်ႁဵတ်းတႄႉတႄႉဢေႃႈ။ ယႃႇပေဢဝ်ၵုသူဝ်ႇမီးယႂ်ႇမီးၼမ် ဢၼ်တၢၼ်ႇၼႆႉ ပၼ်ပိူၼ်ႈတိၵ်းတိၵ်းၼႆၼႃႇ။ ၼႆႉၸဝ်ႈတႃႇၼၵေႃႈ တေဢမ်ႇၶႂ်ႈလႆႈ၊ ၵွပ်ႈပိူဝ်ႈၸိူင်ႉၼၼ် ဢွၼ်ၵၼ်သိုပ်ႇၶတ်းၸႂ်ၵႂႃႇ။ ၶၢဝ်းယၢမ်းမၼ်းၵေႃႈ တိုၵ်ႉၵိုတ်းယူႇထႅင်ႈ 8 ဝၼ်းၼႆၵေႃႈ ၸိူဝ်းယေႃးၵီႇႁဝ်းၶဝ် မိူဝ်ႈၼႆႉ ၸဝ်ႈမႃးလၢတ်ႈပၼ် ႁူဝ်ၶေႃႈတြႃး ဢၼ်ဝႃႈ ၵိၼ်ၶဝ်ႈပိူၼ်ႈၼႆႉ သမ်ႉႁဵတ်းၵၢၼ်ၽႂ်၊ ႁဵတ်းၵၢၼ်ႁဝ်းၼႆႉ လူဝ်ႇလႆႈႁဵတ်းတႄႉတႄႉဢေႃႈၼေႃႈ။ ႁႂ်ႈၸဝ်ႈတႃႇၼမၼ်း ၸိူဝ်းႁဵတ်းဝေႇယႃႇဝိတ်ႉၸ ႁဝ်းႁႂ်ႈပေႃးၵိုင်ႇတၢင်းပိူၼ်ႈႁဵတ်း ႁႂ်ႈႁဝ်းၵေႃႈ ပေႃးလႆႈမီးၽွၼ်းလီ တဵမ်တဵမ်ထူၼ်ႈထူၼ်ႈၼၼ်ႉၼႃႇ ႁႂ်ႈပေႃးလႆႈမူၼ်ႈၸွမ်း ၵၢၼ်တြႃး ဢၼ်ႁၼ်ၸႅင်ႈပဵၼ်လူႉ ဢွၼ်ႇပဵၼ်လူႉ ဢီႈတၼ်းသၢၼ်း ၽိၼ်းၽိၼ်းၽွၼ်းၽွၼ်းၼၼ်ႉၼႃႇ ႁဝ်းလူဝ်ႇလႆႈၶတ်းၸႂ်ၼႃႇ ႁဝ်းလူဝ်ႇပွင်ႇၸႂ်ဝႆႉ။ မၢၵ်ႇၵွၵ်ႇဢၼ်ပႆႇတႅၵ်ႇၼၼ်ႉၼႃႇ ႁဝ်းလူဝ်ႇလႆႈယိူၼ်ႉႁႂ်ႈတူၺ်း ၼႂ်းမၼ်းၼၼ်ႉ မၼ်းမီးပဵၼ်လူႉ ဢွၼ်ႇပဵၼ်လူႉ ဢီႈသၢၼ်း ၽိၼ်းၽိၼ်းၽွၼ်းၽွၼ်း ပေႃးႁဝ်းယၵ်ႉႁိုင်ႁိုင် ယႃႇပေၼိုင် ပေႃးၼႆၸိုင် မၼ်းတေၸဵဝ်းထိုင်တီႈမၼ်းၼႆ ဢွၼ်ၵၼ်ပွင်ႇၸႂ်ၸိူင်ႉၼႆ ၸႂ်သိုပ်ႇၶတ်းၸႂ်ၵၢၼ်တြႃးၵႂႃႇၼႆၵေႃႈ ၸွမ်းၼင်ႇၵၢင်ၸႂ်ယိူင်းဢၢၼ်းဝႆႉၼၼ်ႉၼႆၵေႃႈ ႁႂ်ႈလႆႈၸဵဝ်းႁူႉႁၼ်တြႃးသေ ႁႂ်ႈလႆႈၸဵဝ်းထိုင်မၵ်ႉၺၢၼ်ႇၽူဝ်ႇၺၢၼ်ႇ ၼိပ်ႉပၢၼ်ႇ တီႈၵတ်းယဵၼ် တီႈဢၼ်ဢမ်ႇမီးၽေးၶဵၼ်ၼၼ်ႉ ၼင်ႇၸႂ်ယိူင်းဢၢၼ်း ယႃႇႁၢင်ႉယႃႇႁတ်း ယႃႇၵၢတ်ႈယႃႇၵၢင်း ၵူႈၶုၼ်ၵူႈၼၢင်း သေၵမ်းလူၺ်ႈတႃႉ။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈထပ်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸဝႃႇလီႇ ဢၼၼ်ႇတသၸ်ႉၸဝႃႇလီႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ပဵင်းပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈထပ်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸဝႃႇလီႇ ဢၼၼ်ႇတသၸ်ႉၸဝႃႇလီႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ပဵင်းပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈထပ်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸဝႃႇလီႇ ဢၼၼ်ႇတသၸ်ႉၸဝႃႇလီႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ပဵင်းပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမႁူဝ်ၸႂ်ႁဝ်းၶႃႈ တေႃႇတဝ်ႈႁွတ်ႈ တီႈဢွတ်ႇၶျၢမ်းသႃႇ ဢမတႃႇ ၼိပ်ႉပၢၼ်ႇၼ တီႈၵတ်းယဵၼ် သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢွၼ်ၵၼ်ၵၼ်ႇတေႃး တူၼ်ၶမ်းၸဝ်ႈၶူးဝႃး ၵူမ်ႈၵွမ်းၼွမ်းတမ်ႇႁေလႄႈ ဢွၼ်ၵၼ်ဢဝ်ငွၵ်းသွၵ်ႇႁဝ်း တဝ်ႉၼိူဝ်ႁူဝ်ၶဝ်ႇသၼ်ၶႃ ၸိူင်ႉၼင်ႇၵူၼ်းတၢင်းၼႃႈတဝ်ႉၼၼ်ႉ ဢွၼ်ၵၼ်ၵူမ်ႈၸိူင်ႉၼႆႁေ ဝႃႈဢေႃးၵႃႇသ ၵၼ်ႇတေႃး တူၼ်ၶမ်းၸဝ်ႈၶူးဝႃး။ ၵႃႇသ ဢေႃးၵႃႇသ။ သဗ္ဗီတိယော ဝိဝဂျ္ဇန္တု သဗ္ဗရောဂော ဝိနဿတု မႃႇ တေ ဘဝန္တဝန္တရာယာ သုၶီ တီၶႃယုကော ဘဝ။ အဘိဝါဒနသီလိဿ နိစ္စံ ဝုฑ္ဓပစာယိနော စတ္တာရော ဓမ္မာ ဝဍ္ဎန္တု အာယု ဝဏ္ဏော သုခံ ဗလံ။